ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ လပ်းႁဵတ်ႇ ၽူၼ်ၵေႃႈလပ်း ႁေႃးဝႆႉမိူဝ်ႈလိူၼ် 7 လွင်ႈ 8 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းထီႉ 13 လိူၼ်ၸုၼ်ႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ တူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ တူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ တူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ သင်ဝႃႈႁဝ်းၶဵင်ႈပူၼ်ႉတီႈၼႃႇၼႆ မၼ်းတေႁဵတ်းႁႂ်ႈႁဝ်း ၵၼ်ႈ တေႁဵတ်းႁႂ်ႈႁဝ်းသၼ်ႇ ယဝ်ႉၵေႃႈ တေႁဵတ်းႁႂ်ႈႁဝ်းပိၼ်ႈႁဝ်းလူမ်ႉ ၼၼ်ႉပွင်ႇဝႃႈ ဢဝ်သတိႁႅင်းပူၼ်ႉၵႂႃႇ။ ဢမ်ႇၼၼ်ၼႆ ပေႃးဝႃႈမၼ်းယွၼ်ႇယၢၼ်းပူၼ်ႉတီႈၼႃႇ ပွႆႇတူဝ်ပွႆႇၸႂ်ပူၼ်ႉတီႈၼႃႇၼႆၵေႃႈ မၼ်းတေႁဵတ်းႁႂ်ႈႁဝ်း လပ်းငဝ်ႁဝ်းၼွၼ်းၼႆ ပဵၼ်ထိၼမိတ်ႉထ။ ၸင်ႇလီဝႃႈ ဢၼ်တီႈႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉၼႆႉ မၼ်းပဵၼ် ထမ်ႇမတြႃး တီႈဢၼ်ၸၼ်ႉသုင် ဢၼ်တီႈႁဝ်းမႃးႁၼ်ၸဵပ်းယူႇၼၼ်ႉၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇ။ ဢၼ်တီႈဢၼ်လႂ် ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၵေႃႈ ဢဝ်မႃးပဵၼ်ၶွင်ၵဝ်ၼၼ်ႉ ၼၼ်ႉမၼ်းပဵၼ်တူဝ်သမုတယသၸ်ႉၸႃႇ။ ဢၼ်တီႈႁဝ်းမေႃၸုၼ်ႉမေႃဝၢင်းလႆႈဝႃႈ တင်ႈတႄႇ ယႃႇပေဝႃႈတၢင်းၼွၵ်ႈတိူဝ်ႉ ၵပ်းၵၢႆႇလူၺ်ႈ ဢုၵ်ႉၸႃႇငိုၼ်းၶမ်း ၵပ်းၵၢႆႇလူၺ်ႈလုၵ်ႈလၢင်း ၽူဝ်ႁဝ်း မေးႁဝ်း ပေႃႈႁဝ်း မႄႈႁဝ်း ၵူႈၸိူဝ်ႉၵူႈလွင်ႈ တီႈမၼ်းပဵၼ်ဢုၵ်ႉၸႃႇတၢင်းၼွၵ်ႈ ႁဝ်းၵေႃႈယၢမ်ႈသေလၢႆ တေႃႇထိုင်တီႈဢၼ်ႁဝ်းႁၵ်ႉၼႃႇတီႈသုတ်း ဢၼ်ဝႃႈႁဝ်းႁၵ်ႉလုၵ်ႈႁၵ်ႉလၢင်း ႁၵ်ႉပီႈႁၵ်ႉၼွင်ႉၼၼ်ႉ ႁၵ်ႉၵေႃႈႁၵ်ႉသူပ်း ၸိူင်ႉၼၼ်ၵူၺ်းၼင်ႇၵဝ်ႇ။ ၵေႃႈၼႆ ပေႃးႁဝ်းပဵၼ်မႃး ႁဝ်းတုၵ်ႉၶၶၢၼ်ၸႂ်မႃး ပေႃးႁဝ်းၸဵပ်း ႁဝ်းမႆႈ ႁဝ်းလိူတ်ႇမႃးၼၼ်ႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ ပဵၼ်တူဝ်ၸဝ်ႈၵဝ်ႇ ပဵၼ်တူဝ်ၸဝ်ႈၵဝ်ႇၵမ်းလဵဝ်။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ ပဵၼ်တူဝ်ၸဝ်ႈၵဝ်ႇ။ တွၼ်ႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ဢၼ်ဝႃႈတူဝ်ၸဝ်ႈၵဝ်ႇၼၼ်ႉၼႆ ၼႆၵေႃႈ ႁဝ်းၵေႃႈတေလႆႈၸုၼ်ႉၼင်ႇၵဝ်ႇ။ ဢမ်ႇၶႂ်ႈၸုၼ်ႉၼႆၵေႃႈ မၼ်းတိုၼ်းတေလႆႈၸုၼ်ႉယူႇၼၼ်ႉၼႃႇ။ ပေႃးထိုင်ၶိင်ႇၶၢဝ်းယၢမ်းမၼ်းမႃးၼႆၵေႃႈ ထၢတ်ႈလိၼ်ၼႆၵေႃႈ သမ်ႉၶိုၼ်းတေသူင်ႇၶိုၼ်ႈထၢတ်ႈလိၼ်ၵူၺ်းၼင်ႇၵဝ်ႇ။ ထၢတ်ႈၼမ်ႉၼႆၵေႃႈ မၼ်းတေၸပ်းယဝ်ႉ ယၢႆႈၸိုမ်းယဝ်ႉ ယွတ်ႇၵႂႃႇ ၼဝ်ႈၼဝ်ႈပိူဝ်ႉပိူဝ်ႉပင်းပင်း တူႇတူႇၼဝ်ႈၼဝ်ႈၼႆႉ ပေႃးတၢႆမႃး တေလႆႈဢဝ်ယႃသိတ်ႇပၼ် ၼင်ႇႁိုဝ်လႄႈ မၼ်းတေဢမ်ႇတူႇဢမ်ႇၼဝ်ႈ။ ပေႃးဝႃႈမၼ်းၽဝ်ၼႆၵေႃႈ ဝႆးၼိုင်ႈ၊ ပေႃးဝႃႈၽင်ၼႆၵေႃႈ ဢၢၼ်ႇႁူဝ်လိူၼ်မၼ်းၼႆၵေႃႈ သမ်ႉၸူမ်လူင်းၶဝ်ႈၵႂႃႇၼႂ်းလိၼ်ၵူၺ်းၼင်ႇၵဝ်ႇ။ ႁဝ်းသေလၢႆ ႁဝ်းၶႂ်ႈလႆႈတၢၼ်ႇႁိုဝ် ႁၢင်ႈၶိူင်ႈပၼ်မၼ်းၶႅမ်ႉတၢၼ်ႇႁိုဝ်သေတႃႉၼႆၵေႃႈ ႁဝ်းၵေႃႈတိုၼ်းတေသူင်ႇၶိုၼ်းၸဝ်ႈမၼ်းၼႃႇ။ မၼ်းၵႂႃႇတၢင်းလႂ်ဢႃႈ ၸွင်ႇတေဝႃႈ မၼ်းဢမ်ႇၸႂ်ႈတူဝ်ႁဝ်း၊ ယႃႇပေလူင်တူဝ်လိုမ်းၶိင်း၊ ယႃႇပေထၢင်ႇဝႃႈ တူဝ်ၸဝ်ႈၵဝ်ႇၼႆႉ မေႃထဝ်ႈမေႃၵႄႇ၊ ယႃႇပေထၢင်ႇဝႃႈ တူဝ်ၸဝ်ႈၵဝ်ႇၼႆႉ ယင်းတိုၵ်ႉႁၢင်ႈလီႁၢင်ႈငၢမ်း။ ႁဝ်းတေလႆႈသူင်ႇၶိုၼ်းသဵင်ႈသဵင်ႈၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ဢၼ်ဝႃႈၼၼ်ႉ။ ဢၼ်တီႈႁဝ်းဝူၼ်ႉဝႃႈ မၼ်းဢမ်ႇၸႂ်ႈတူဝ်ႁဝ်းၼႆႉ မၼ်းပဵၼ်မၵ်ႉၵသဵတ်ႈၸႃႇ၊ ပဵၼ်တႃႇပိင်ႇၺႃႇ တႃႇတေၶႃႈသတ်းတတ်းပႅတ်ႈၵိလေႇသႃႇလူင်ၼၼ်ႉ။ ၵေႃႈၼႆ တီႈဢၼ်ႁဝ်းႁၵ်ႉၼႃႇလိူဝ်တူဝ်ႁဝ်းၼၼ်ႉၼႆႉ သမ်ႉပဵၼ်သင်လႃႇ၊ ပဵၼ်ၸႂ်ႁဝ်း။ ၸႂ်ၼႆႉ ႁၵ်ႉလိူဝ်တူဝ်။ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼႆႉ ပေႃးတေသပ်းလႅင်း ပဵၼ်လွၵ်းပဵၼ်တႃၼႆၵေႃႈ ပေႃးထိုင်မိူဝ်ႈမၼ်းၸဵပ်းမႆႈၶႆႈၼၢဝ် ပဵၼ်လိူတ်ႇပဵၼ်မႆႈ ႁၢဝ်ႈႁႅင်းလိူဝ်ၼႃႇမႃးၼႆႉ ဢမ်ႇၶုၵ်းၸႂ်လႆႈၽႂ်ဢႃႈ။ မႃးတီႈၼႆႈသဵင်ႈသဵင်ႈ ဢၼ်ဝႃႈလုၵ်ႈၵဝ်ဢႃႈ လၢၼ်ၵဝ်ဢႃႈ ဢုၵ်ႉၸႃႇငိုၼ်းၶမ်းၵွင်ၵဝ်ဢႃႈ ႁႆႈၼႃးသူၼ်ၵဝ်ၼႆ ဢၼ်ဝႃႈၼၼ်ႉ ဢမ်ႇသေလၢႆ။ ၽႂ်ၶႂ်ႈဢဝ်ၵေႃႈ ဢဝ်ၵႂႃႇလူး။ မိူဝ်ႈလဵဝ်ၼႆႉ ၵဝ်လိူဝ်ဢူၵ်းလိူဝ်ၸႂ်ၼႃႇ၊ သူးတွင်းႁႂ်ႈၵဝ်ႁၢႆၸဵပ်းႁၢႆမႆႈ ႁၢႆၶႆႈႁၢႆၼၢဝ်ၼႆႉ။ ငိုၼ်းၶမ်းတႄႉၵေႃႈ မိူၼ်ၼင်ႇၸူၼ်ၶဝ်ႈႁိူၼ်းၼႆလႄႈ ႁဝ်းဝႃႈ တႅၵ်ႈၼိူင်းပၼ် ၸူၼ်လႅၼ်ႈၶဝ်ႈႁိူၼ်းမႃး ဢဝ်မိတ်ႈမႃးငႃလႄႈသင် ဢဝ်ၵွင်ႈမႃးငႃလႄႈသင် ဢဝ်မႃး ငိုၼ်းၶမ်းမီးတီႈလႂ်ၵေႃႈ ပေႃးထိုင်ၶိင်ႇမိူဝ်ႈၶၢဝ်းယၢမ်းၼၼ်ႉမႃးၼႆၵေႃႈ တူဝ်ၸဝ်ႈၵဝ်ႇၼႆႉ တေႁၵ်ႉသႃတူဝ်ၸဝ်ႈၵဝ်ႇတင်း ငိုၼ်းၶမ်းမီးလႂ်ၵေႃႈ ဢမ်ႇသေလၢႆ မီးတီႈၼႆႈ ဢဝ်ၽုၺ်ႇၵႂႃႇ ၵူၺ်းၵႃႈ ႁႂ်ႈဝႆႉဢႃႇယုဢသၢၵ်ႈၶႃႈၽွင်ႈၼႆ။ ငိုၼ်းၶမ်းၼႆႉ မီးတီႈၼႆႈ ၶႂ်ႈလႆႈၵေႃႈ ဢဝ်မိူဝ်းၼႆ။ ဢၼ်တီႈတႄႉသုတ်းမၼ်းၼႆၵေႃႈ ဢုၵ်ႉၸႃႇငိုၼ်းၶမ်း ဢၼ်ဝႃႈၼၼ်ႉ မၼ်းသဵင်ႈၵႂႃႇၼႆၵေႃႈ ယင်းႁႃလႆႈယူႇ။ မၼ်းမီးတီႈပိင်ႇၺႃႇတၢင်းႁူႉ မၼ်းမီးတီႈပၢႆးဝူၼ်ႉၶွင်ၵူၼ်းၵူၺ်းၼင်ႇၵဝ်ႇ။ ငိုၼ်းၶမ်းၼႆႉ မၼ်းဢမ်ႇၸႂ်ႈဝႃႈ ၵိူတ်ႇယဝ်ႉၵေႃႈပႃးမႃး။ ဢၼ်ႁဝ်းလႆႈမႃး လၵ်ႉၶၼႃႇ 32 တဵမ်ထူၼ်ႈ ဢၼ်လႅတ်း ဢၼ်သႅဝ်း ဢၼ်ငိူဝ်ႈ ဢၼ်မေႃႁဵတ်းမေႃႁႃ ဢၼ်ၼႆႉ မၼ်းမီးတီႈတၢင်းၵတ်ႉၶွင်ႁဝ်း။ ၸွင်ႇတီႈဝႃႈၼၼ်ႉၼႃႇ ပေႃးႁဝ်းမႃးတႅၵ်ႈၼိူင်းတႄႉတႄႉ ပေႃးၸူၼ်ၶိုၼ်ႈႁိူၼ်း ပေႃးၾႆးလုၵ်ႉၾႆးမႆႈၼၼ်ႉၼႆသင် ၽႆးၸူၼ်လႄႈသင် ၽႆးသၽႃႇဝလႄႈသင် ၼမ်ႉၼွင်းလႄႈသင် လူမ်းႁႅင်းလႄႈသင် ၽႅၼ်ႇလိၼ်သၼ်ႇလႄႈသင် ၽႆးမႆႈလႄႈသင် တေဢဝ်တူဝ်ၸဝ်ႈၵဝ်ႇလွတ်ႈဢွၼ်တၢင်း လႅၼ်ႈဢွၵ်ႇၼႃႇ။ ဢမ်ႇၼၼ် ပေႃးၸူၼ်ၶဝ်ႈႁိူၼ်းၼႆၵေႃႈ ဢမ်ႇသေလၢႆ ငိုၼ်းၶမ်းဢုတ်ႉၸႃႇတင်းသဵင်ႈၼႆႉ ဢမ်ႇသေလၢႆ ၶႂ်ႈဢဝ်ၵေႃႈဢဝ်ၵႂႃႇလူး။ ၵူၺ်းၵႃႈ ႁႂ်ႈဝႆႉဢႃႇယုဢသၢၵ်ႈသၢႆၸႂ်ၶႃႈၽွင်ႈ။ ၼႆႉ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးတႄႉၵေႃႈ ႁၵ်ႉၼႃႇ တူဝ်ၵဝ် ဢၼ်ဝႃႈၼၼ်ႉ။ ၵမ်းၼႆႉ ဢၼ်ဝႃႈႁၵ်ႉလိူဝ်တူဝ်ၵဝ် လႄႈဝႃႈပဵၼ်ၸႂ်ၵဝ်ၼၼ်ႉ ပဵၼ်ႁိုဝ်လႃႇ။ ၵမ်းၼႆႉ ပေႃးႁဝ်းပဵၼ်ယေႃးၵႃႇ ၸဵပ်းမႆႈၶႆႈၼၢဝ် ယုမ်ႇလီၵိၼ်ပၢၼ် ၵပ်းပၢၼ်ၽွင်းယၢမ်းလဵဝ်ၼႆႉ ပဵၼ်ၵႅၼ်ႇသိူဝ်ႇလႄႈသင် ပဵၼ်တူၺ်းတူဝ်လႄႈသင် ပဵၼ်သီးသူဝ်ႇလႄႈသင် ၸိူဝ်းၼႆႉ။ ပေႃးပဵၼ်သီးသူဝ်ႇ ပဵၼ်ၶီႈတုတ်ႈလႄႈသင် ၸိူဝ်းၼႆႉ ႁဝ်းဝႃႈပဵၼ်သီးသူဝ်ႇႁႂ်ႈၵွၼ်ႇ။ ပေႃးဝႃႈမၼ်းလၢမ်းလၢမ်းလၢမ်းပဵၼ်မႃး မၼ်းပဵၼ်မႃးတီႈၶႃလႄႈသင် ပဵၼ်တီႈမိုဝ်းလႄႈသင် မၼ်းပဵၼ်ႁွႆးဝၢတ်ႇႁွႆးၸဵပ်း ပေႃႇၵိူတ်ႇၶိုၼ်ႈမႃးယဝ်ႉၼႆ မၼ်းၼၢၼ်းႁၢႆၼႃႇ။ ပေႃးပဵၼ်သီးသူဝ်ႇၼႆ ပေႃးပဵၼ်ယဵဝ်ႈဝၢၼ်ၼႆႉ ပေႃးၵႂၢမ်းထႆး ၵႂၢမ်းတႆးတႄႉ ပဵၼ်ယဵဝ်ႈဝၢၼ် ပေႃးယဵဝ်ႈၸဵမ်းၸဵမ်းဝၢၼ်ဝၢၼ်ၼၼ်ႉ ၼႆႉ ပေႃးဝႃႈမၼ်းပဵၼ်ယေႃးၵႃႇ ၸဵပ်းဝၢတ်ႇမႆႈမႃးၼႆႉ မၼ်းၼၢၼ်းႁၢႆၼႃႇ ယႃၶိူဝ်းၵေႃႈဢမ်ႇႁၢႆငၢႆႈငၢႆႈ မၼ်းပဵၼ်ပိူဝ်ႈပဵၼ်ပင်းယူႇတီႈတႄႉ။ ၵမ်းလိုၼ်းသုတ်းမႃးၼႆႉ ၵႂႃႇပျႃးတီႈသြႃႇဝုၼ်ႇ ပျႃးတီႈမေႃ မေႃဝႃႈ ဝႃႈ သြႃႇဝုၼ်ႇဝႃႈ ဝႃႈ တေလႆႈၽႃႇဢွၵ်ႇ တေလႆႈတတ်းဢွၵ်ႇ ၼိဝ်ႉၶႃၼိဝ်ႉမိုဝ်း ၽႃႇတိၼ်ၼၼ်ႉ။ သင်ဝႃႈဢမ်ႇတတ်းဢွၵ်ႇၼႆ မၼ်းတေလၢမ်းၶိုၼ်ႈတိၵ်းတိၵ်းဢႃႈ၊ မၼ်းတေၼဝ်ႈပႅတ်ႈသဵင်ႈသဵင်ႈဢႃႈဝႃႈ။ ပေႃးသူၵူဝ်မၼ်းလၢမ်းၶိုၼ်ႈတိၵ်းတိၵ်းၼႆၵေႃႈ တေလႆႈတတ်းဢွၵ်ႇ၊ ပေႃးဢမ်ႇတတ်းဢွၵ်ႇၼႆ မၼ်းတေၶိုၼ်ႈတေႃႇထိုင်ပေႃးႁူဝ်ၶဝ်ႇ ၶိုၼ်ႈတေႃႇထိုင်ပေႃးၵဝ်ႉၶႃပုၼ်ႉၼႃႇ ၸွင်ႇတေတတ်းဢွၵ်ႇလႆႈ။ မၼ်းၵေႃႈသမ်ႉၸဵပ်းၸဵပ်းသႅပ်ႇသႅပ်ႇ မႆႈမႆႈ ၵူၼ်ႉၵူၼ်ႉ ၶိုၼ်ႈၶိုၼ်ႈ ၶူပ်းၶူပ်း ၶၼ်းၶၼ်းၼႃႇ။ ၵႃႈၵႃႈတေလႆႈႁႂ်ႈသြႃႇဝုၼ်ႇၽႃႇဢွၵ်ႇ။ ၵွပ်ႈပိူဝ်ႈသင် တူဝ်မၼ်းတႄႉ ပေႃးဝႃႈမၼ်းပုတ်းၵႂႃႇၶွၼ်ၼိုင်ႈၼႆၵေႃႈ မၼ်းယင်းမီးမႆႉတဝ်ႉ တႃႇတေၵူတ်းတဝ်ႉထႅင်ႈၶွၼ်ၼိုင်ႈၼၼ်ႉၼႃႇ။ ၶွၼ်ၼိုင်ႈယင်းၸႂ်ႉလႆႈယူႇ။ လႄႈၵေႃႈၼႆ ယူႇယူႇပဵၼ်မႃးထႅင်ႈဝူင်ႈၼိုင်ႈလိူၼ်ၼိုင်ႈ တေလႆႈတတ်းထႅင်ႈၶွၼ်ၼိုင်ႈၼႆႉ ၵေႃႈၵႃႈၵႃႈတေလႆႈယွမ်းတတ်းယူႇ။ ၵွပ်ႈပိူဝ်ႈဝႃႈ မၼ်းလူဝ်ႇဢဝ်ဢႃႇယုသၢႆၸႂ်မၼ်းယူႇ တတ်းဢွၵ်ႇပႅတ်ႈထႅင်ႈၶွၼ်။ တီႈၵေႇသုတ်းမၼ်းၵေႃႈ ယင်းမီးတၢင်ႇၼင်ႈ ယင်းမီးၶွၼ်ႉ ယင်းမီးၶႃတူႉ တႃႇတေသႂ်ႇယူႇ။ ၵမ်းလိုၼ်းသုတ်းမႃးၼႆႉ မိုဝ်းၵေႃႈတေလႆႈတတ်းၼႆႉၵေႃႈ ၵႃႈၵႃႈတေလႆႈပၼ်တတ်းယူႇ။ တတ်းဢွၵ်ႇၵႂႃႇၶွၼ်ၼိုင်ႈယဝ်ႉ ၶွၼ်ၼိုင်ႈယင်းၸႂ်ႉလႆႈယူႇ။ ယင်းၸၢင်ႈၵိၼ်ၶဝ်ႈၵိၼ်တႆႈ ႁဵတ်းၼိူဝ်ႁဵတ်းတႂ်ႈလႆႈယူႇ။ ၵမ်းလိုၼ်းသုတ်းမႃး ထႅင်ႈၶွၼ်ၼိုင်ႈၵေႃႈ တေလႆႈတတ်းဝႃႈ။ တတ်းပႅတ်ႈသဵင်ႈသဵင်ႈၵေႃႈ မၼ်းယင်းမီးလုၵ်ႈမီးလၢင်း ဢမ်ႇၼၼ်ၵေႃႈ ယင်းမီးပၢၵ်ႇတႃႇတေၵိၼ်ၶဝ်ႈလႆႈယူႇ။ ၵေႃႈၼႂ်းၵမ်းလိုၼ်းသုတ်းမႃး ပၢၵ်ႇၵေႃႈၵိၼ်လႆႈ။ ပေႃးပၢၵ်ႇၵိၼ်လႆႈၼႆၵေႃႈ သၢႆဢၼ်တႃႇတေသႂ်ႇၶဝ်ႈၵႂႃႇၼႆႉမီးယူႇ။ ၼႆႉ မၼ်းၵေႃႈႁၵ်ႉသႃတူဝ်ၸဝ်ႈၵဝ်ႇမၼ်းၼႆႉ တေႃႇထိုင်ပေႃးတီႈသုတ်းၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ တူဝ်ၼႆႉ ၵႃႈႁိုဝ်ယဝ်ႉ ၵမ်းၼႆႉ ဢၼ်ဝႃႈႁၵ်ႉတူဝ်ၵဝ်ႇ ၶႂ်ႈႁၢင်ႈလီၵေႃႈယဝ်ႉ ဢမ်ႇႁၢင်ႈလီၵေႃႈယဝ်ႉ ၶႂ်ႈပုတ်းၶႂ်ႈၶၢတ်ႇၵေႃႈ ဢဝ်ဝႆႉၵွၼ်ႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တေႁၵ်ႉသႃဢႃႇယုဢသၢၵ်ႈသၢႆၸႂ်ၵွၼ်ႇ။ ဢၼ်ၼႆႉ ႁဝ်းႁူႉႁၼ်ၽွင်ႈဝႃႈ ၼႆႉ ဢၼ်တီႈႁဝ်းႁၵ်ႉၼႃႇလိူဝ်တူဝ်ၵဝ်ၼၼ်ႉ ပဵၼ်ၸႂ်ၵဝ်။ ၵမ်းၼႆႉ တီႈဢၼ်ႁဝ်းႁၵ်ႉၼႃႇလိူဝ်ၸႂ်ၵဝ်ၼၼ်ႉလူးၼႆ သမ်ႉပဵၼ်သင်ၼႆ ဢၼ်တီႈၵဝ်ႁၵ်ႉၼႃႇလိူဝ်ၸႂ်ၵဝ်ၼၼ်ႉ ၸဵပ်းၵဝ်။ ပိၼ်ႇသၢႆႉၵေႃႈၸဵပ်း ပိၼ်ႇၶႂႃၵေႃႈၸဵပ်း ၽိုၼ်ႉၵေႃႈၸဵပ်း ဢမ်ႇၽိုၼ်ႉၵေႃႈၸဵပ်း တိုင်ႇၶိုၼ်းၵေႃႈၸဵပ်း ဢူဝ်ႈ တိုင်ႇၶိုၼ်း ၵႂႃႇၵေႃႈၸဵပ်း ယၢင်ႈၵေႃႈၸဵပ်း ၼင်ႈၵေႃႈၸဵပ်း ပဵၼ်တုၵ်ႉၶၶၢၼ်ၸႂ်သဵင်ႈသဵင်ႈ။ ပေႃးဝႃႈမၼ်းပဵၼ်ၵူၼ်းယူႇလီၵိၼ်ဝၢၼ် ၼွၼ်းတၢႆဢမ်ႇတၢႆၼေႃႈ ၼွၼ်းငၢႆၵိၼ်ၼမ်ႉၼၼ်ႉ မၼ်းၶဝ်ၵေႃႈၶႂ်ႈတၢႆၼႃႇ ဢမ်ႇၸၢင်ႈၸွႆႈတူဝ်ၸဝ်ႈၵဝ်ႇ ၼိုင်ၵေႃႈဢမ်ႇလႆႈ ၽိုၼ်ႉၵေႃႈဢမ်ႇလႆႈ တူင်ႉၵေႃႈဢမ်ႇလႆႈ တေလၢတ်ႈၵႂၢမ်းတႄႉတႄႉၵေႃႈ ဢမ်ႇၸၢင်ႈလၢတ်ႈလႆႈ။ ပေႃးဢမ်ႇမီးၵူၼ်းလုမ်းလႃးယူႇၸမ် လႅတ်းဢမ်ႇသႅဝ်းၼႆၵေႃႈ ၵႃႈၵႃႈတေလႆႈတုၵ်ႉၶယူႇ။ ၶႂ်ႈၽိုၼ်ႉယူႇၵေႃႈ ပေႃးဢမ်ႇမီးၵူၼ်းမႃးလူ ဢမ်ႇမီးၵူၼ်းမႃးတူၺ်းၼႆၵေႃႈ ၵႃႈၵႃႈတေလႆႈၼွၼ်းငၢႆဝႆႉၼင်ႇၼၼ် ၵႃႈၵႃႈတေလႆႈၼွၼ်းၶွင်ႈဝႆႉၼင်ႇၼၼ်။ ၼႆႉ မၼ်းၵေႃႈတုၵ်ႉၶၶၢၼ်ၸႂ်။ တေႃႇတႄႉဢုပ်ႇၵႂၢမ်းလၢတ်ႈၵႂၢမ်းလႆႈပဵၼ်ၶေႃႈပဵၼ်ၵႂၢမ်းလႄႈသင်၊ တေႃႇတႄႉၶဵၼ်လိၵ်ႈၶဵၼ်လၢႆးလႆႈပဵၼ်ၵႂၢမ်းလႄႈသင်။ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆၼႆႉ ၶႂ်ႈၵိၼ်ယႃႈပိူဝ်ႇတၢႆၼၼ်ႉ မၼ်းၶႂ်ႈယူႇဝႃႈ ဢႃႇယုသၢႆၸႂ်ၼႆႉ မၼ်းၶႂ်ႈပဵၼ်သင်ၵေႃႈယဝ်ႉယႃႇ ၶေႃႁႂ်ႈမၼ်းတၢႆၵွၼ်ႇဢႃႈ။ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃး ဢၼ်ဝႃႈၸႂ် ဢၼ်ဝႃႈၼႆႉ တိုၼ်းၶႂ်ႈလႆႈဢႃႈ။ မၼ်းပိုင်ႈဢိင်လႆႈၼၼ်ႉၼႃႇ။ ပေႃးဝႃႈၽႂ်ဢဝ်ယႃႈဢဝ်သင်မႃးပၼ်လႄႈသင် ၽႂ်ႁဵတ်းႁႂ်ႈမၼ်းတၢႆၵႂႃႇလႄႈသင်ၼႆႉ မၼ်းၸူမ်းၼႃႇဝႃႈ။ မိူဝ်ႈၶၢဝ်းယၢမ်းၼၼ်ႉ ဢမ်ႇႁၵ်ႉဢႃႈ ၸႂ်ဢၼ်ဝႃႈၼၼ်ႉ မၼ်းၵူဝ်ၼႃႇ ၸဵပ်းၼႆႉ ၵူဝ်ၼႃႇ တၢင်းတုၵ်ႉၶၼႆႉ ၵွပ်ႈပိူဝ်ႈဝႃႈ ဝိၼ်ႇၵႂႃႇတၢင်းလႂ်ၵေႃႈ ပဵၼ်ဢၼ်တုၵ်ႉၶ ၶၢၼ်ၸႂ်လွၼ်ႉလွၼ်ႉ၊ ၵိၼ်ၵေႃႈတုၵ်ႉၶ၊ ၵိၼ်ၼမ် သမ်ႉထၢႆႇၼမ် ယဵဝ်ႈၼမ်ၵေႃႈ ပဵၼ်တုၵ်ႉၶ ပေႃးဢမ်ႇမီးၵူၼ်းလူလုမ်းလႃး ၼႃႇ။ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆၵေႃႈ ဢၼ်ၼႆႉ ႁဝ်းၵေႃႈတေႁၼ်တႂ်ႈတႃ ၵူႈၵေႃႉၵူႈၵူၼ်းယူႇ။ ၵူၼ်းပဵၼ်ၸိူင်ႉၼႆၼႆႉၵေႃႈ မီးၼႃႇ မီးၼမ်ၼႃႇ။ ၼႆႉၵေႃႈ ႁဝ်းတေႁၼ် တေႃႇၼႆႉၵႂႃႇတၢင်းၼႃႈၼႆႉၵေႃႈ ႁဝ်းဢမ်ႇႁူႉလႆႈဝူတ်ႈတယႃး ဝိပႃႇၵဝူတ်ႈ တီႈႁဝ်းလႆႈႁဵတ်းဝႆႉၼၼ်ႉ ႁဝ်းဢမ်ႇႁဵတ်းဝႆႉၼႂ်းၸၢတ်ႈၼႆႉၵေႃႈ ၸၢတ်ႈလင်ပူၼ်ႉမႃးၼႆႉၵေႃႈ မၼ်းၸၢင်ႈဝႃႈ မၼ်းတေမႃးသူင်ႇဢၵျူဝ်းပၼ် ၼႂ်းၸၢတ်ႈၼႆႉၵေႃႈ ပဵၼ်လႆႈ။ ၼႆႉၵေႃႈ ႁဝ်းတေလႆႈၽိုၵ်းဝႆႉ၊ ပေႃးဢမ်ႇပဵၼ်ၼၼ်ၼႆ ႁဝ်းတေဢမ်ႇမေႃတၢႆ၊ ႁဝ်းတေဢမ်ႇမေႃယၵ်ႉမၢႆတြႃးၼႆၵေႃႈ ႁဝ်းၵေႃႈ ၸၢင်ႈၵႂႃႇတီႈၸႃႉ။ ၸၢင်ႈၵႂႃႇတီႈၸႃႉ ၸိူင်ႉၼင်ႇႁိုဝ်လႃႇၼႆ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆ ၸႂ်ၼႆႉ မၼ်းမိူၼ်လိင်းဝႃႈ၊ ႁွင်ႉဝႃႈ ပႃႇလိတႄႉ ႁွင်ႉဝႃႈ သၼ်ႇတတိၼႆ။ သၼ်ႇတတိ ဢၼ်ဝႃႈၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉဝႃႈ။ ပေႃးဝိၺ်ႇၺၢၼ်ႇဢၼ်ၼိုင်ႈလူႉၵႂႃႇ ဝိၺ်ႇၺၢၼ်ႇဢၼ်ၼိုင်ႈၵေႃႈ ပေႃႇၵိူတ်ႇၶိုၼ်ႈ။ ပေႃးၸႂ်တူဝ်ၼႆႉ ဢၼ်တီႈၶွင် တီႈဢၼ်မၼ်းပဵၼ်ႁူဝ်ၼႃႈ တီႈဢၼ်မၼ်းပႂ်ႉယူႇ ၶၼ်ႇထႃႇတူဝ်ၼႆႉ၊ ပေႃးၶၼ်ႇထႃႇတူဝ်ၼႆႉလပ်းၼႆ ႁိူၼ်းလင်ၼႆႉ လူႉလႅဝ်ပင်းၵႂႃႇယဝ်ႉၼႆ ဝိၺ်ႇၺၢၼ်ႇၼႆႉ ႁဝ်းဝႃႈ မၼေႃးဝိၺ်ႇၺၢၼ်ႇ မၼ်းတေၶၢႆႉတီႈ ၶၢႆႉၵႂႃႇတႄႇႁိူၼ်းမႂ်ႇထႅင်ႈ။ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆ ႁူႉယူႇလီလီယဝ်ႉ တီႈလႂ်ၵေႃႈ ပဵၼ်မႃလႄႈသင် ႁၼ်ၵၢတ်ႇႁၼ်သင် ၼၼ်ႉၼႃႇ၊ ပေႃးႁၼ်ၵၢတ်ႇႁၼ်ၵူၼ်းၼမ်ၼႆ တီႈလႂ်ၵေႃႈ ပဵၼ်မႃ။ ပေႃးႁၼ်ၼမ်ႉ တီႈလႂ်ၵေႃႈ ပဵၼ်ပူပဵၼ်ပႃ၊ ပေႃးႁၼ်ပႃႇႁၼ်ထိူၼ်ႇ တီႈလႂ်ၵေႃႈ ပဵၼ်ၵႂၢင်ပဵၼ်ၽၢၼ်း၊ ပေႃးႁၼ်ႁႆႈႁၼ်ၼႃး တီႈလႂ်ၵေႃႈ ပဵၼ်ႁွႆ၊ တီႈလႂ်ၵေႃႈ ပဵၼ်ႁွႆပဵၼ်ပႃ ယူႇၸွမ်းၼႃး ပဵၼ်ၵူပ်းပဵၼ်ၶဵတ်ႇ။ ပေႃးၸႂ်တိတ်းၼႃးၼၼ်ႉ ႁဝ်းဝႃႈ ဢူဝ်း ၵဝ်ၵေႃႈ မႃးၵိုင်ႉၵၢင်ႉပဵၼ်ၼႃႇ၊ ၼႃးၵဝ်ၵေႃႈ ပႆႇယဝ်ႉတိူဝ်ႉ၊ ၶုၵ်းၸႂ်လႆႈၼႃးၼႆႉ ၵေႃႈပဵၼ်ၼူၵ်ႉယၢင်းလႄႈသင်၊ ၵေႃႈပဵၼ်ပႃပဵၼ်ႁွႆလႄႈသင်၊ ပေႃးၸႂ်မၼ်းၶၢတ်ႇၵႂႃႇ။ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼႆ ဢမ်ႇသေလၢႆဢေႃႈ၊ ၶၼ်ႇထႃႇၼႆႉ ၶႂ်ႈပဵၼ်ႁိုဝ်ၵေႃႈ ဢၼ်တႃႇတေပဵၼ်တၢင်းၼႃႈတႄႉၵေႃႈ ၶိုဝ်းမၼ်းၵိူတ်ႇၼႆၵွၼ်ႇၼႃႇ။ ၵေႃႈၼႆ ပေႃးဝႃႈ ႁၼ်ၼွၼ်းပျေႃႇပျေႃႇမူၼ်ႈမူၼ်ႈၼႃႇၼႆ ၵိၼ်ယဝ်ႉၼွၼ်း ၵိၼ်ယဝ်ႉၼွၼ်းယူႇၼၼ်ႉၼႆ သမ်ႉၵႂႃႇႁၼ် သမ်ႉၸၢင်ႈၵႂႃႇပဵၼ်မူၼၼ်ႉၼႃႇ။ တိုင်ႇၵိၼ် တိုင်ႇပျေႃႇ တိုင်ႇမူၼ်ႈယူႇ လွၵ်းလွၵ်းလႅၵ်ႈလႅၵ်ႈယူႇ မီးမူႇ မီးၽုင် မီးၵေႃႉမီးၵူႈ ပဵၼ်မူႇပဵၼ်ၽုင်ယူႇၼႃႇ။ ၸိူၵ်ႈဢုပ်ႇ ၸိူၵ်ႈလၢတ်ႈ ၸိူၵ်ႈလႄႇ ၸိူၵ်ႈလႅၼ်ႈ ပဵၼ်မူႇပဵၼ်ၽုင်ယူႇၼႆႉ ၼႆႉ ပေႃးဝႃႈၸႂ်မၼ်းၵႂႃႇတိတ်းၸပ်းထူင်ဢၼ်ၼၼ်ႉၼႆၵေႃႈ သမ်ႉၵႂႃႇပဵၼ်ၼွၼ်ၼၼ်ႉၼႃႇ၊ ပဵၼ်ၼွၼ်ယူႇၼႂ်းထင်ၶီႈ ပဵၼ်ၼွၼ်ယူႇတီႈဢၼ်ၼိူဝ်ႉတူႇ ဢၼ်တီႈမၼ်းၵႃႈႁႃတၢႆၵႂႃႇ ပဵၼ်ၼူၵ်ႉလႄႈသင် ပဵၼ်သတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉလႄႈသင် တီႈဢၼ်မၼ်းတူၵ်းတၢႆမႃးယဝ်ႉၼႆႉ မႅင်းမူတ်းမႃးတွမ်ယဝ်ႉၵေႃႈ ၵၢႆပဵၼ်ၼွၼ်ပႅတ်ႈ။ တႄႉမႃးၽဝ်ႇမၢင်ပွၵ်ႈၼႆႉ ၵေႃႈႁၼ်တႂ်ႈလၢင်ႈတႂ်ႈထုၼ် တူဝ်ၸဝ်ႈၵဝ်ႇ ၶုၵ်းၸႂ်လႆႈလုၵ်ႈလၢင်း ၶုၵ်းၸႂ်လႆႈလုၵ်ႈလၢင်း ဢမ်ႇၶႂ်ႈၵႂႃႇတၢင်းလႂ် ဢမ်ႇၶႂ်ႈၽၢတ်ႇလုၵ်ႈၽၢတ်ႇလၢင်းၼႆႉ ယူႇယူႇ ၸႂ်ၶၢတ်ႇၵႂႃႇ ႁဝ်းယင်းတိုၵ်ႉလဵင်ႉမႃ တိုၵ်ႉလဵင်ႉမႅဝ်းယူႇၼႂ်းႁိူၼ်းၼႆႉၵေႃႈ သမ်ႉၵႂႃႇပဵၼ်မႃပဵၼ်မႅဝ်းယူႇၼႂ်းႁိူၼ်း။ ၵမ်းၼႆႉ တိုၵ်ႉႁဵတ်းႁိူၼ်းယူႇ ဢမ်ႇပႆႇယဝ်ႉ ၶုၵ်းၸႂ်လႆႈႁိူၼ်း ယူႇယူႇ ၸႂ်ၶၢတ်ႇၵႂႃႇ သမ်ႉၵႂႃႇပဵၼ်ၸူၵ်ႉႁိူၼ်းၼႆႉ ပဵၼ်မူတ်ႉ ပဵၼ်ပူၵ်ႇ ပဵၼ်သင်ၼႆႉ ၸိူင်ႉၼႆ။ ၵမ်းၼႆႉ ပေႃးၶုၵ်းၸႂ်လႆႈ တူၼ်ႈမႆႉတူၼ်ႈတွၵ်ႇ ၶုၵ်းၸႂ်လႆႈ ၼမ်ႉလိၼ်ႁိၼ်ၽႃ ၶုၵ်းၸႂ်လႆႈ ၸိူင်ႉၼႆၵေႃႈ ယူႇယူႇ ပေႃးၸႂ်ၶၢတ်ႇၵႂႃႇၼႆၵေႃႈ ၵႂႃႇပဵၼ်မူတ်ႉပူၵ်ႇမူင်ႈမႅင်း ယူႇၸွမ်းလိၼ်။ ဢၼ်ၼႆႉ မၼ်းၸႂ်တူဝ်ၼႆႉ မၼ်းလီၵူဝ်ၼႃႇ။ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃးၼၼ်ႉၼႃႇ ၶႂ်ႈပဵၼ်ၼွၼ်ၵေႃႈယဝ်ႉဢႃႈ၊ ၶႂ်ႈပဵၼ်မႃၵေႃႈယဝ်ႉ၊ ၶႂ်ႈပဵၼ်မႅဝ်းၵေႃႈယဝ်ႉ၊ ၶႂ်ႈပဵၼ်ဝူဝ်းပဵၼ်ၵႂၢႆးၵေႃႈယဝ်ႉ၊ ၶႂ်ႈပဵၼ်လိင်းၵေႃႈယဝ်ႉ၊ သတ်ႉတဝႃႇ တင်းမူတ်းတင်းသဵင်ႈ တင်ႈတႄႇသွင်တိၼ်သီႇတိၼ် တူဝ်ယူႇတၢင်းတႂ်ႈ တူဝ်ယၢင်ႈယူႇၼိူဝ်လိၼ် တူဝ်လုၺ်းယူႇၼႂ်းၼမ်ႉ တူဝ်ဝိၼ်ယူႇၼႂ်းၼိူဝ်ဢႃႇၵၢတ်ႇ ဢၼ်လႂ်ၵေႃႈယဝ်ႉဢႃႈ မၼ်းၶႂ်ႈပေႃႇၵိူတ်ႇၶိုၼ်ႈမႃးၼႆႉ တီႈပဵၼ်ယူႇမၼ်ႈမၼ်ႈ ႁူႉယူႇၵေႃႈ ၵႃႈၵႃႈတေလႆႈပွႆႇဢႃႈ။ ၵွပ်ႈပိူဝ်ႈဝႃႈ မၼ်းၶၢမ်ႇလႆႈယဝ်ႉဝႃႈ ႁိူၼ်းလင်ၼႆႉ မၼ်းတေလူႉတေလႅဝ် တေပင်းပႅတ်ႈယဝ်ႉ။ ၶႂ်ႈပဵၼ်သင်ၵေႃႈ ပဵၼ်ၼႆၵွၼ်ႇၼႃႇ။ ၵွႆးဝႃႈၵၼ်တင်းၼႃႈ။ မိူဝ်ႈလဵဝ်ၼႆႉ တၢင်းလင်ၼႆႉ မၼ်းလိူဝ်ဢူၵ်းလိူဝ်ၸႂ်ၼႃႇယဝ်ႉ တီႈယူႇမိူဝ်ႈလဵဝ်ၼႆႉ ဢမ်ႇၶၢမ်ႇလႆႈယဝ်ႉဢႃႈ။ မၼ်းမႆႈ မၼ်းၽဝ် မၼ်းႁၢဝ်ႈႁႅင်းၼႃႇ။ ၶႂ်ႈၵႂႃႇယူႇတီႈမႂ်ႇယဝ်ႉဢႃႈ။ ဢမ်ႇၶၢမ်ႇလႆႈ ၶႂ်ႈပဵၼ်သင်ၵေႃႈယဝ်ႉဢႃႈ။ ပဵၼ်မႃၵေႃႈ ဢမ်ႇပဵၼ်ဢႃႈ။ ပဵၼ်မႃၵေႃႈ ဢမ်ႇလႆႈႁဵတ်းလႆႈႁႃၼင်ႇၵဝ်ႇ။ ပေႃးမႃႁၢင်ႈလီဢိတ်းၼိုင်ႈၵေႃႈ ၸဝ်ႈပိူၼ်ႈလဵင်ႉ၊ ပေႃးမႃႁၢင်ႈၸႃႉၼႆၵေႃႈ ဢႅဝ်ႇၸွမ်းဝၢၼ်ႈၸွမ်းၶူင်ႇ ပေႃးပိူၼ်ႈႁၼ်ၵေႃႈ ၵႂႃႇလၵ်ႉသွၵ်ႈၸွမ်းၵိၼ်ၸွမ်းယိူဝ်ႈၸွမ်းယႃႈ ၵေႃႈၵိၼ်လႆႈယူႇ ပေႃးတႄႉဢိမ်ႇၵႂႃႇယူႇ။ ၼႆႉ ပေႃးၵမ်းလိုၼ်းသုတ်းမႃးၼႆႉ မၼ်းၵေႃႈ ပဵၼ်သင်ၵေႃႈ ပွႆႇမၼ်းၼၼ်ႉၼႃႇ ပေႃးလီဝႃႈတႄႉတႄႉ။ မၼ်းတၢၼ်ႇၼၼ်ႉတၢၼ်ႇလိူဝ်ၼင်ႇၵဝ်ႇ ၸႂ်သုတ်းထၢႆႉဝႃႈၼႆ ႁႂ်ႈႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ဝႆႉ။ ပေႃးႁဝ်းဢမ်ႇၽိုၵ်း ႁဝ်းဢမ်ႇမေႃယွမ်းႁပ်ႉတုၵ်ႉၶ ႁဝ်းဢမ်ႇမေႃယွမ်းၸဵပ်း ဢမ်ႇမီးတၢင်းယိူၼ်ႉ မီးတၢင်းၶၼ်ႇတီႇ ၵုမ်ႇၵႃႈၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း ၵုမ်ႇၵႃႈၶႂ်ႈလႆႈဢၼ်သုၶတိၵ်းတိၵ်း ၶႂ်ႈဝႅၵ်ႇၵႂႃႇၸွမ်းၵူႈတီႈၵူႈတၢင်း ဢၼ်ပျေႃႇဢၼ်မူၼ်ႈၼၼ်ႉၼႆတႄႉၵေႃႈ ပေႃးမိူဝ်ႈဢၼ်တုၵ်ႉၶမၼ်းပေႃႇမႃးၼႆ ႁဝ်းတေႁူႉၼမ်ႉႁဝ်း ႁဝ်းတေႁူႉလီလီဢႃႈ။ ထိုင်ၶိင်ႇၶၢဝ်းယၢမ်းၼၼ်ႉမႃး ပေႃးႁဝ်းဢမ်ႇၽိုၵ်းဝႆႉ ပေႃးႁဝ်းၵုမ်ႇၵႃႈၵူဝ်ယူႇတိၵ်းတိၵ်းတႄႉ ႁဝ်းပၢႆႈၵိူဝ်ႇၵေႃႈ မၼ်းပူၼ်ႉၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၵူၼ်းၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ ဢၼ်ဝႃႈၽႂ်ဢမ်ႇၵူဝ်တုၵ်ႉၶၼႆႉ ဢမ်ႇမီး။ ၵူဝ်ၵူႈၵေႃႉၼၼ်ႉၼႃႇ။ ၵူၼ်းမီးငိုၼ်းမီးၶမ်းၼမ်ၵေႃႈ ၶႅၼ်းတူဝ်တုၵ်ႉၶၼမ်။ ၵုမ်ႇၵႃႈလူဝ်ႇႁဵတ်း လူဝ်ႇႁႃ လူဝ်ႇယႃ ယႃတီႈလႂ်လီလီၵေႃႈ လူဝ်ႇႁႃသိုဝ်ႉၵိၼ် လူဝ်ႇႁႃသိုဝ်ႉယႃတိၵ်းတိၵ်း။ ၵမ်းလိုၼ်းသုတ်းၵေႃႈ မၼ်းၵေႃႈဢမ်ႇၶၢမ်ႇလႆႈၼင်ႇၵဝ်ႇၼႆ။ ပေႃးထိုင်ၶိင်ႇၶၢဝ်းယၢမ်းၼၼ်ႉမႃး ၵူၼ်းႁဝ်းၵေႃႈယူႇႁိုင်တႄႉၵေႃႈ ၵၢပ်ႈပၢၼ်ၽွင်းယၢမ်းလဵဝ်တႄႉ ယူႇတႄႉၵေႃႈ ဢမ်ႇပူၼ်ႉ 100၊ 80 ၵေႃႈပေႃးၶႂ်ႈလိူဝ်ၸႂ်။ ဢၼ်ၼႆႉ ပေႃးႁဝ်းမႃးၽိုၵ်းဝႆႉၼႆၵေႃႈ ႁဝ်းဢမ်ႇၵူဝ်။ ၼႆႉမၼ်းပဵၼ်သႅင်လီ ယႃႈလီ ၼႂ်းပုတ်ႉထသႃႇသၼႃႇ၊ သႅင်လီဢၼ်မီးၵႃႈၶၼ်ၼႂ်းၵူၼ်းပုတ်ႉထသႃႇသၼႃႇ။ ဢၼ်ၼႆႉ ႁဝ်းထုၵ်ႇလီႁူႉဝႆႉ။ ၵေႃႉလႂ်လႄႈ ႁဝ်းဢမ်ႇႁူႉၸၵ်းသဵတ်ႈၸႃႇသီႇၼႆႉ ပွင်ႇႁဝ်းဢမ်ႇပဵၼ်ၵူၼ်းပုတ်ႉထ။ ပေႃးႁဝ်းႁူႉသဵတ်ႈၸႃႇသီႇ ႁဝ်းၸင်ႇတေပဵၼ်ၵူၼ်းပုတ်ႉထ။ သဵတ်ႈၸႃႇသီႇ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ တုၵ်ႉၶသဵတ်ႈၸႃႇ ပေႃးဢဝ်တၢင်းၼွၵ်ႈဝႃႈ ၸႃႇတိ ၸရႃႇ ပျႃႇထိ မရၼ ပိယႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ဝႃႈၼၼ်ႉ ၼၼ်ႉပဵၼ်တုၵ်ႉၶသဵတ်ႈၸႃႇ။ ၵွပ်ႈပိူဝ်ႈသင်လႄႈ ႁဵတ်းႁႂ်ႈႁဝ်းၵိူတ်ႇၵႄႇၸဵပ်းတၢႆလႃႇ။ ၵွပ်ႈပိူဝ်ႈဝႃႈ တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇ ၶႂ်ႈလႆႈၶႂ်ႈပဵၼ်၊ တၼ်ႇႁႃႇ လေႃးၽ ၶႂ်ႈလႆႈ လႆႈယဝ်ႉ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ ထွမ်ႇသဵင်ႁၼ်ႁၢင်ႈ လႆႈၵိၼ် လႆႈတိူဝ်ႉ လႆႈၼုင်ႈ ၸိူၵ်ႈယဝ်ႉ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ။ လႆႈယဝ်ႉ ၶႂ်ႈလႆႈထႅင်ႈ၊ ထွမ်ႇယဝ်ႉ ၶႂ်ႈထွမ်ႇထႅင်ႈ၊ ႁၼ်ယဝ်ႉ ၶႂ်ႈႁၼ်ထႅင်ႈ၊ ၼူမ်ယဝ်ႉ ၶႂ်ႈၼူမ်ထႅင်ႈ၊ ၵိၼ်ယဝ်ႉ ၶႂ်ႈၵိၼ်ထႅင်ႈ၊ ၼုင်ႈယဝ်ႉ ၶႂ်ႈၼုင်ႈထႅင်ႈ၊ ၸိူၵ်ႈယဝ်ႉၵေႃႈ သမ်ႉဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈ မေႃၼၢႆႇ။ ၼႆႉပဵၼ်လေႃးၽ။ ၵမ်းၼႆႉ တေႃးသ ပေႃးဢမ်ႇလႆႈမိူၼ်ဢူၵ်းမိူၼ်ၸႂ် မိူၼ်ၼင်ႇတူဝ်ၸဝ်ႈၵဝ်ႇ ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆၶႃႈ ပဵၼ်တေႃးသ ၸႂ်လမ် ၸႂ်ၵမ်ႇ ၸႂ်ဢမ်ႇလီ ၸႂ်ႁူၵ်ႉ ၸႂ်ႁၢႆႉ ၼႆႉပဵၼ်တေႃးသ။ မေႃးႁ ပေႃးယၢမ်ႈလႆႈ ယၢမ်ႈယူႇလီၵိၼ်လီ ယၢမ်ႈယူႇပျေႃႇၵိၼ်ပျေႃႇ ယၢမ်ႈၼုင်ႈၶူဝ်းလီ ၵိၼ်ၶၢဝ်းယၢမ်းမိူဝ်ႈမီး ဝၼ်းလီ ဝၼ်းသင်ၵေႃႈယဝ်ႉယႃႇ ဝၼ်းဢယႂ်ႇယႂ်ႇလမ်ႇလွင်ႈမႃး တူဝ်ၵႂႃႇဢႅဝ်ႇပွႆးဢႅဝ်ႇလၢမ်းၼႆသင် ပီမႂ်ႇၼႆသင် ဢွၵ်ႇဝႃႇၶဝ်ႈဝႃႇၼႆသင်ၼႆ ယၢမ်ႈၼုင်ႈယၢမ်ႈယွင်ႈ ယၢမ်ႈၵိၼ်ယၢမ်ႈသင်မႃး ပေႃးၵိၼ်ၵေႃႈသမ်ႉဢမ်ႇလႆႈ ၵွပ်ႈပိူဝ်ႈဝႃႈမၼ်းလူတ်ႉမၼ်းလိူဝ်ၵႂႃႇ။ ၵမ်းၼႆႉ ၼင်ႇႁိုဝ်သမ်ႉတေလႆႈမႃးလဵင်ႉ တူဝ်ၸဝ်ႈၵဝ်ႇ ဢမ်ႇၵႃးၼႆ လဵင်ႉပႃးလၢႆသူပ်းလၢႆပၢၵ်ႇ ၵိူတ်ႇမေႃးႁ။ မေႃးႁၼႆႉ ဢမ်ႇႁူႉၽိတ်းသိၼ်ၽိတ်းထမ်း ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈၼႆႉ ပေႃးလႆႈငိုၼ်းလႆႈၶမ်းမႃးၵေႃႈယဝ်ႉ ၼႆႁွင်ႉဝႃႈမေႃးႁ။ မႃႇၼ တိတ်ႉထိ ယုမ်ႇယမ်ဝႃႈၵဝ် မေႃႁဵတ်းမေႃႁႃ ၵဝ်မေႃႁဵတ်းမေႃသၢင်ႈ ၵဝ်မီးငိုၼ်းမီးၶမ်း ၵဝ်မီးဢူၵ်းၸႃႇ ၵဝ်မီးၼႃႈတီႈလၵ်းထၢၼ် ဢၼ်ၼႆႉမၼ်းပဵၼ်ဝေႃႇ ပိူၼ်ႈႁွင်ႉဝႃႈပဵၼ်ဝေႃႇၵိူတ်ႇ ၵိလေႇသႃႇ ဢၼ်ဝႃႈၼၼ်ႉ ၼႆႉမၼ်းပဵၼ်ငဝ်ႈဢၵျွင်းတုၵ်ႉၶ ၼႂ်းတၼ်ႇႁႃႇ တၼ်ႇႁႃႇ။ ၵမ်းၼႆႉ ဢၵျွင်းသုၶ လူး ဢၵျွင်းသုၶၵေႃႈ ႁဝ်းတေဢမ်ႇလႆႈတိတ်းၼၼ်ႉၼႃႇ။ ယၢင်ႇၵူႈၸိူဝ်ႉၵူႈလွင်ႈၵေႃႈ မၼ်းထႃႇဝရလႆႈ မၼ်းယူႇမၼ်ႈၵိုမ်းလႆႈ မၼ်းတေလူႉတေလႅဝ်တေပင်းၵႂႃႇတိၵ်းတိၵ်း။ ဢမ်ႇမီးဢၼ်လႂ်တီႈမၼ်းပဵၼ်ၶွင်ၶဝ်။ ၼႆႉႁွင်ႉဝႃႈ တူဝ်မၵ်ႉၵသဵတ်ႈၸႃႇ ႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်ၸႂ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸႂ်ႈ၊ သမ်ႇမႃႇဝႃႇၸႃႇ တၢင်းဢုပ်ႇတၢင်းလႃႇတၢင်းၸႃၼၼ်ႉၵေႃႈၸႂ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်တီႈႁဵတ်းယူႇၼၼ်ႉၵေႃႈၸႂ်ႈ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသႆႈၵေႃႈၸႂ်ႈ၊ သမ်ႇမႃႇဝႃႇယႃႇမ တၢင်းႁတ်းႁၢၼ်ၶတ်းၸႂ်ၼၼ်ႉၵေႃႈၸႂ်ႈ၊ သမ်ႇမႃႇသတိ ဢမ်ႇလူင်လိုမ်း တိုၼ်ႇႁူႉတူဝ်သေႇသေႇ၊ သမ်ႇမႃႇသမႃႇထိ တင်ႈမၼ်ႈ ဢမ်ႇသၼ်ႇ ဢမ်ႇၶွၼ်း ဢမ်ႇယုၵ်ႉ ဢမ်ႇယၢႆႉ ဢမ်ႇၶၢႆႉ။ ၼႆႉမၼ်းပဵၼ်သဵၼ်ႈတၢင်းသၢႆတၢင်း ႁွင်ႉပတိပတႃႇ ႁွင်ႉဝႃႈ မၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းသၢႆတၢင်း တႃႇတေလပ်းႁဵတ်ႇႁႃငဝ်ႈဢၵျွင်းတုၵ်ႉၶ။ ၵေႃႈၼႆ ပုၼ်ႈၼႃႇၸူဝ်းသုၶလူးၼႆႉ ဢမ်ႇလူဝ်ႇၶေႃ ဢမ်ႇလူဝ်ႇယွၼ်း ဢဝ်ဝႃႈ မိူင်းၼိပ်ႉပၢၼ်ႇ တီႈၵတ်းယဵၼ် မိူင်းၽီ မိူင်းသၢင်ၼၼ်ႉ ဢမ်ႇလူဝ်ႇထႃႈယွၼ်း။ ပေႃးႁဵတ်းၵၢၼ်တိၵ်းတိၵ်းၼႆၵေႃႈ ဢမ်ႇၶႂ်ႈၵႂႃႇၵေႃႈ တိုၼ်းတေလႆႈၵႂႃႇ၊ ဢမ်ႇၶႂ်ႈထိုင်ၵေႃႈ တိုၼ်းတေလႆႈထိုင်၊ ဢမ်ႇၶႂ်ႈႁွတ်ႈၵေႃႈ တိုၼ်းတေလႆႈႁွတ်ႈ။ ၼႃးလၢႆးဢၼ်ဝႃႈၼၼ်ႉ ယွၼ်းတူၵ်းၵေႃႈဢမ်ႇတူၵ်းဢႃႈ။ ၵႃႈၼႆႉ ပေႃးဢမ်ႇႁဵတ်းၵၢၼ်မၼ်းၼႆတႄႉၵေႃႈ ယႃႇပေထၢင်ႇဢႃႈ၊ တေလႆႈၶိုၼ်ႈတၢင်းၼိူဝ် လူင်းၶိုၼ်ႈတၢင်းတႂ်ႈတိၵ်းတိၵ်း။ ဢပႄႇသီႇၽုမ်ႇမိၼႆႉ ပိုတ်ႇၽတူဝႆႉသေႇသေႇ၊ မၼ်းပဵၼ်တီႈဝၢၼ်ႈၵိူတ်ႇမိူင်းၵိူတ်ႇမိူင်းၼွၼ်းႁဝ်းတႄႉတႄႉၼၼ်ႉ။ ပေႃးႁဝ်းၽိတ်း ႁဝ်းသတိႁဝ်းလိုမ်းၵႂႃႇဢိတ်းၼိုင်ႈၵေႃႈ ပၵ်းၶိတ်းဢႃႈ၊ လႆလူင်းၶိုၼ်ႈတၢင်းတႂ်ႈတိၵ်းတိၵ်း ၵႂႃႇတၢင်းၼႃႈလႆႈ။ ပေႃးဢမ်ႇလိုမ်းလူင်လိုမ်းသတိတြႃးၼႆၵေႃႈ ႁဝ်းၵေႃႈတေၵွႆႈၵွႆႈၵႂႃႇတၢင်းၼႃႈတိၵ်းတိၵ်း ၼၼ်ႉၼႃႇ။ ႁဝ်းတေပိုတ်ႇဢႃႈ ၽတူၼိပ်ႉပၢၼ်ႇ တေပိၵ်ႉဢႃႈ ၽတူဢပႄႇသီႇၽုမ်ႇမိၼၼ်ႉ ၼၼ်ႉၵေႃႈ ဝႆႉဝၢင်းၸႂ်လႆႈ။ ၵိုင်ႇတၢၼ်ႇ တီႈဢၼ်ႁဝ်းၵိူတ်ႇမႃး ထူပ်းၺႃးသႃႇသၼႃႇ ဢၼ်ၼႆႉ ႁဝ်းထုၵ်ႇလီႁူႉလိူဝ်ပိူၼ်ႈ။ ႁဝ်းဝႃႈ သဵတ်ႈၸႃႇသီႇ ၼႆႉပဵၼ်တုၵ်ႉၶ ၼႆႉပဵၼ်ဢၵျွင်းတုၵ်ႉၶ ၼႆႉဢၼ်တုၵ်ႉၶ ၵိူတ်ႇၵႄႇၸဵပ်းတၢႆ ၼႆႉပဵၼ်ဢၵျွင်းတုၵ်ႉၶ ပဵၼ်ဢတ်ႉတ ၼႆႉပဵၼ်ပတိပတႃႇ တႃႇတေလပ်းတုၵ်ႉၶလႆႈ ႁွင်ႉဝႃႈ မၵ်ႉၵပႅတ်ႇပိူင် မၵ်ႉဢင်ႇၵႃႇပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိ ၼႆႉ ပေႃးယဝ်ႉ ၼႆႉပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇဝႃႈၼၼ်ႉ မီးတုၵ်ႉၶ တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ ၸဵပ်းၼၼ်ႉသုတ်းသဵင်ႈၵဵင်ႈႁၢႆၵႂႃႇ။ ၼိပ်ႉပၢၼ်ႇမီးယူႇသွင်ပိူင် ၼိပ်ႉပၢၼ်ႇတီႈပဵၼ်သင်ႇၶတထၢတ်ႈ ႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ ၵိလေႇသႃႇလူင် 1500 ၼၼ်ႉၵေႃႈ ၵိလေႇသႃႇလူင် ပေႃးႁႂ်ႈယေႃႈၵႅပ်ႈ မီး 10 တူဝ် ၵွႆပႅတ်ႈယဝ်ႉ သွင်တူဝ်ၼႆႉသင် ၵွႆပႅတ်ႈယဝ်ႉ ဢူၼ်ႈဢွၼ်ႇၵႂႃႇတင်းပႅတ်ႇတူဝ်ၼၼ်ႉၼႆႉသင် ၵွႆပႅတ်ႈၶိုင်ႈၼိုင်ႈၼႆႉၼၼ်ႉၼႆႉသင် ဢမ်ႇၼၼ်ၵေႃႈ ၵွႆပႅတ်ႈသဵင်ႈသဵင်ႈၼႆႉသင်ၼႆႉ ၼႆႉႁွင်ႉဝႃႈ သဢုပတိသေႇသၼိပ်ႉပၢၼ်ႇ ႁွင်ႉဝႃႈ သင်ႇၶတထၢတ်ႈ။ ၵႃႈၼႂ်းဢၼုပတိသေႇသၼိပ်ႉပၢၼ်ႇၼၼ်ႉၼႆႉ ပဵၼ်ဢသင်ႇၶတထၢတ်ႈ။ ဢသင်ႇၶတထၢတ်ႈၼၼ်ႉ မီးၶၼ်ႇထႃႇယဝ်ႉဢႃႈ ၵွႆပႅတ်ႈမူတ်းမူတ်း ၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇ တီႈၵတ်းယဵၼ် တီႈဢမတ ဢမ်ႇပွၵ်ႈၶိုၼ်းမႃးၶိုၼ်းယဝ်ႉဢႃႈ လဵပ်ႈလွႆးယဝ်ႉဢႃႈ။ ၽဝမႂ်ႇဢၼ်ဝႃႈတႄႉ ဢမ်ႇမီးယဝ်ႉ။ ၼၼ်ႉၼႃႇ ပဵၼ်သုၶ တီႈဢၼ်သိူဝ်းသႃႇၸႂ်တႄႉတႄႉ ႁွင်ႉဝႃႈ ၼိရေႃးထ ႁွင်ႉဝႃႈ သုၶ ၽူၼ်ဢၵျူဝ်းသုၶ။ ၼႆႉ မၼ်းမီးတႄႉ သဵတ်ႈၸႃႇသီႇ ဢၼ်ဝႃႈၼၼ်ႉ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ႁဵတ်းဢၼ်လႂ်ဝႆႉၵေႃႈ တေလႆႈႁပ်ႉ ၽူၼ်ဢၵျူဝ်း တီႈဢၼ်ႁဝ်းႁဵတ်းဝႆႉ လႆႈႁပ်ႉဝႆႉၵေႃႈ လႆႈႁပ်ႉထိုင် လႆႈႁပ်ႉၸၢတ်ႈၼႆႉၵေႃႈ ၸၢတ်ႈၼႃႈ ယႃႇပေမၼ်းတၼ်းလႆႈပဵၼ်။ ၵူၺ်းၵႃႈ ဢၼ်မၢၼ်ႇမႅၼ်ႈလိူဝ် သဵတ်ႈၸႃႇသီႇ ဢၼ်တီႈမၼ်းပဵၼ်တူဝ်ပရမၢတ်ႈတႄႉတႄႉၼႆႉ ဢၼ်တီႈႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼႆႉၼႆႉ ႁႃယဝ်ႉၼႆ ႁႂ်ႈႁၼ်ဝႃႈ ႁႂ်ႈႁၼ်သင်ၼႆ ႁႂ်ႈႁၼ်သဵတ်ႈၸႃႇ။ သဵတ်ႈၸႃႇၼႆႉ မၼ်းပဵၼ်ဢၼ်မၢၼ်ႇမႅၼ်ႈ ႁႃဢၼ်မၢၼ်ႇမႅၼ်ႈ လႆႈဢၼ်မၢၼ်ႇမႅၼ်ႈ ပဵၼ်ဢၼ်မၢၼ်ႇမႅၼ်ႈ ႁႃဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ ၼႆႉႁွင်ႉဝႃႈ ပရမၢတ်ႈ ၼႆႉႁွင်ႉဝႃႈ သဵတ်ႈၸႃႇ။ ဢၼ်ႁဝ်းတေလႆႈဢၼ်တႄႉၼႆႉၵေႃႈ တေလႆႈတူၺ်းဢၼ်ႁၼ်ထိုင်သဵတ်ႈၸႃႇ။ သဵတ်ႈၸႃႇတႄႉ မၼ်းမၢၼ်ႇမႅၼ်ႈတႄႉ မၼ်းမီးတႄႉဝႃႈ။ ၸင်ႇတေဝႃႈ တႄႉႁဝ်းမႃးၼင်ႈလပ်းတႃႁႃယူႇ ၽွင်းယၢမ်းလဵဝ်ၼႆႉၼႆႉ ႁႃယဝ်ႉႁႂ်ႈႁၼ် မၼ်းၵေႃႈဢမ်ႇၸႂ်ႈဝႃႈ လူဝ်ႇႁၼ်သင်ၼင်ႇၵဝ်ႇ ႁၼ်ၸဵပ်း ယႃႇပေႁၼ်သင် ယႃႇပေႁၼ်ၽီႁၼ်သင် ယႃႇပေႁၼ်ၽြႃးဢၼ်လႂ် လူဝ်ႇႁၼ်ၸဵပ်းၼၼ်ႉၼႃႇ။ ႁၼ်ၸဵပ်း ၵႅၼ်း တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼိမ် ႁွၼ်ႉမႆႈၵတ်းၼၢဝ် ၼၵ်းဝႃႈဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉ ၼႆႉ ဢၼ်ႁၼ်ၸဵပ်းၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ႁၼ်ၸဵပ်းပဵၼ်တုၵ်ႉၶသဵတ်ႈၸႃႇ။ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈမႃးတီႈတူဝ် ဢၼ်တီႈဝႃႈမၼ်းပဵၼ်တုၵ်ႉၶၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ မၼ်းဢမ်ႇၸႂ်ႈတူဝ်ၵဝ်၊ မၼ်းပဵၼ်ဢၼတ်ႉတ။ ဢၼ်တီႈဝႃႈမႃးတင်ႈတႄႇမိူဝ်ႈၸဝ်ႉငဝ်ႈ ၵမ်းလိုၼ်းသုတ်းမႃးၵေႃႈ ၶႂ်ႈပဵၼ်တၢၼ်ႇႁိုဝ် ၶႂ်ႈလႆႈတၢၼ်ႇႁိုဝ်ၵေႃႈ မၼ်းၵေႃႈဢမ်ႇၸႂ်ႈၶွင်ႁဝ်းယူႇလီ။ ၵႃႈၸူဝ်ႈႁဝ်းတေႁူႉၼႆႉ ႁဝ်းပေႃးပူၼ်ႉၶိင်ႇပူၼ်ႉၶၢဝ်းပူၼ်ႉယၢမ်းမၼ်းၵႂႃႇဢဝ်ဢႃႈ။ ၵမ်းလိုၼ်းသုတ်းမႃးၵေႃႈ ဢမ်ႇမီးၽႂ်တႃႇတေဢုပ်ႉပိူင်ႇၽွင်းငမ်းမၼ်းလႆႈတႄႉ။ မၼ်းၵေႃႈ လီသေလၢႆဢႃႈ။ ၶွင်တီႈမၼ်းၽူဝ်ႉ မၼ်းၽင်း မၼ်းမွတ်ႇ မၼ်းမႅဝ်းၵေႃႈ ၵႃႈၵႃႈတေလႆႈပွႆႇဢႃႈ၊ ဢမ်ႇၶႂ်ႈပွႆႇၵေႃႈ ၵႃႈၵႃႈတေလႆႈပွႆႇဢႃႈ။ ဢမ်ႇပွႆႇၵေႃႈ သမ်ႉၸဵပ်းၸဵပ်းၶိုၼ်ႈၶိုၼ်ႈ ၸဵပ်းတႂ်ႈၸဵပ်းၼိူဝ် ၸဵပ်းၼိူဝ်ႉ ၸဵပ်းၼင် ၸဵပ်းလုၵ်ႇ ၸဵပ်းဢဵၼ် ၸဵပ်းလိူတ်ႈ ၵႃႈၵႃႈတေလႆႈပွႆႇ။ ၸင်ႇတေဝႃႈ ႁဝ်းႁူႉႁၼ်ပွင်ႇဝႃႈ ၸဵပ်းၼႆႉ မၼ်းပဵၼ်တုၵ်ႉၶ။ တုၵ်ႉၶတႄႉ မၼ်းပေႃႇၵိူတ်ႇၶိုၼ်ႈမႃး တီႈၸဵပ်း ဢၼ်တီႈႁွင်ႉဝႃႈ ၼႂ်းယုၵ်ႉၶၼ်ႇထႃႇ ႁွင်ႉဝႃႈ သၽေႃးထၢတ်ႈလိၼ်ၼမ်ႉလူမ်းၾႆးၼႆႉ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းမၼ်းလႆႈ ဢမ်ႇၸီႉသင်ႇလႆႈ မၼ်းပဵၼ်ဢၼတ်ႉတ။ ႁၼ်ၸဵပ်းယဝ်ႉၵေႃႈ ဝူၼ်ႉတီႈၸဵပ်းပဵၼ်ဢၼတ်ႉတၵႂႃႇလႆႈလဵဝ်ၵေႃႈလႆႈ။ ၶိုဝ်းႁဝ်းဝူၼ်ႉၵၢင်ၵၢင် ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းမီးတီႈၶႃ၊ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းမီးတီႈမိုဝ်း၊ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းမီးတီႈလင် တီႈဢႅဝ် တီႈၶူဝ်း ဢမ်ႇၸႂ်ႈ။ ၸဵပ်းၼႆႉ မၼ်းပေႃႇၵူႈတီႈ၊ ၵူၺ်းၵႃႈ ဢၼ်ႁူႉၸဵပ်းၼၼ်ႉၼႃႇ မၼ်းၵႂႃႇတိတ်း မၼ်းၵႂႃႇဢဝ်ဢၼ်ၼႆႉ မႃးပဵၼ်ဢႃႇရမ်ႇမၼ။ မၢင်ပွၵ်ႈၵေႃႈ ဢဝ်ႁူဝ်မႃးပဵၼ်ဢႃႇရမ်ႇမၼ၊ ဢဝ်ၶႃမႃးပဵၼ်ဢႃႇရမ်ႇမၼ၊ ဢဝ်ပၢႆးဝူၼ်ႉမႃးပဵၼ်ဢႃႇရမ်ႇမၼ၊ ဢႃႇရူမ်ႇၼႆႉ ႁွင်ႉဝႃႈ ပေႃးၼႂ်းပႃႇလိၼႆႉ ႁွင်ႉဢႃႇရမ်ႇမၼ၊ ပေႃးၵႂၢမ်းၶဝ်ႈၸႂ်ၼႆႉၵေႃႈ ဢႃႇရူမ်ႇၼႆႉ ဢႃႇရမ်ႇမၼ ဢဝ်ဢၼ်လႂ်တီႈမႃးႁူႉသိုၵ်း ႁွင်ႉဢႃႇရူမ်ႇ။ ႁူႉၸဵပ်းၼႆႉ ဢၼ်ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၸိူဝ်းၼႆႉ၊ ဢၼ်ႁူႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ၊ ဢၼ်ႁူႉၸိူင်ႉၼႆၼႆႉ ႁွင်ႉဝႃႈ ဝိၺ်ႇၺႃႇၼထၢတ်ႈ ဝိၺ်ႇၺၢၼ်ႇၸႂ်ႁူႉၼႆႉ ပေႃးမၼ်းပေႃႇမႃးမိူဝ်ႈလႂ် ပေႃႇမႃးၵမ်းလႂ်ၵေႃႈ ဢၼ်ႁူႉၸဵပ်းၼႆႉ မၼ်းပဵၼ်တုၵ်ႉၶ။ တုၵ်ႉၶ တီႈဢၼ်ႁူႉဝႃႈၸဵပ်းၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ၊ ၸႂ်ၼႆႉပဵၼ်ဢၼတ်ႉတ ၼႆႉ ႁဝ်းဝူၼ်ႉၼႆႉ။ ၵမ်းၼႆႉ ႁူႉၸဵပ်း ဢဝ်ႁပ်ႉၸဵပ်း၊ ဢၼ်ႁပ်ႉဢၼ်ၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸိူဝ်းၼႆႉ ပဵၼ်ဝေႇတၼႃႇထၢတ်ႈ။ ဢၼ်လႂ်သေဢၼ် တီႈမၼ်းပေႃႇၵိူတ်ႇၶိုၼ်ႈမႃး ႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတလႆႈ။ ပေႃးႁဝ်းယိူၼ်ႉလႆႈၼမ်တၢၼ်ႇႁိုဝ်ၼႆၵေႃႈ ႁဝ်းၵေႃႈလၢင်ႉဝိပႃႇၵဝူတ်ႈႁဝ်းလႆႈၼမ်တၢၼ်ႇၼၼ်ႉ။ ႁဝ်းၽိုၵ်းဝႆႉၼမ်တၢၼ်ႇႁိုဝ်ၼႆၵေႃႈ မိူၼ်ၼင်ႇႁဝ်းၽိုၵ်းဝႆႉ တၢၼ်ႇႁဝ်းတေႁပ်ႉဢၵျူဝ်း တီႈႁဝ်းလႆႈႁဵတ်းဝႆႉ ႁဝ်းၵေႃႈတေဢမ်ႇၵူဝ်။ ယူႇလၢႆဝုၼ်ၶမ်း ၽြႃးပဵၼ်ၸဝ်ႈ သွၼ်ဝႆႉဝႃႈ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶဝႃႈ။ မိူၼ်ၼင်ႇၼမ်ႉဢႃႈ ပေႃးမၼ်းလႆလူင်း ယႃႇပေလူင်းၸွမ်းဝႃႈ၊ ႁႂ်ႈလႆၶိုၼ်ႈဝႃႈ၊ ႁႂ်ႈၵႂႃႇၶိုၼ်ႈၶိုၼ်ႈ ၶိုၼ်ႈၸွမ်းဝႃႈ။ ယူႇၵပ်းသုၶ ယႃႇပေတိတ်းမၼ်းဝႃႈ၊ ယႃႇပေၸူမ်လူင်းလွင်ႈယူႇ မိူၼ်ၼင်ႇၼမ်ႉဝႃႈ။ လူင်တူဝ်လိုမ်းၶိင်းဝႃႈ ၵဝ်မူၼ်ႈ ၵဝ်ပျေႃႇ ၵဝ်သိူဝ်း ၵဝ်တိုၵ်ႉႁၢင်ႈလီႁၢင်ႈငၢမ်း ၵဝ်တိုၵ်ႉၼုမ်ႇ ၵဝ်ဢမ်ႇပႆႇၵႄႇ ၵဝ်ယင်းပႆႇမီးယေႃးၵႃႇ ၸဵပ်းမႆႈၶႆႈၼၢဝ်ၼမ်တိူဝ်ႉ ၵဝ်ဢမ်ႇပႆႇတၢႆငၢႆႈငၢႆႈတိူဝ်ႉ ဢၼ်ၼႆႉႁွင်ႉဝႃႈ ၵူၼ်းယူႇ မီးပမႃႇတ ဢမ်ႇၶုၵ်းၸႂ်လႆႈ ႁွင်ႉဝႃႈ မီးႁိရိဢူဝ်ႇတပ ဢမ်ႇႁူႉဢၢႆ ဢမ်ႇႁူႉၵူဝ် ဢမ်ႇႁူႉဝၢပ်ႇ ဢမ်ႇႁူႉဝုၼ် လူင်လူင်လိုမ်းလိုမ်း ထၢင်ႇဝႃႈတူဝ်ၸဝ်ႈၵဝ်ႇတေယူႇထႃႇဝရ ၼႂ်းလူၵ်ႈလေႃးၵ တေႃႇ ထၢင်ႇဝႃႈတူဝ်ၸဝ်ႈၵဝ်ႇတေႁၢင်ႈလီသေႇသေႇ ထၢင်ႇဝႃႈတူဝ်ၸဝ်ႈၵဝ်ႇၼၼ်ႉၼႆ တေဢႃႇယုဢသၢၵ်ႈယိုၼ်းယၢဝ်းသေႇသေႇ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ ဢမ်ႇပႆႇထဝ်ႈပႆႇၵႄႇငၢႆႈငၢႆႈ ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ ဢမ်ႇမီးတၢင်းၸဵပ်းမႆႈၶႆႈၼၢဝ် ထၢင်ႇဝႃႈတူဝ်ၸဝ်ႈၵဝ်ႇၼႆႉ ၸိူင်ႉႁိုဝ်ၵေႃႈတိုၼ်းဢမ်ႇတၢႆ တၢႆယဝ်ႉၵေႃႈယဝ်ႉၵူၺ်းၼင်ႇၵဝ်ႇ ဢမ်ႇလႆႈႁပ်ႉသင်။ ဢၼ်ၼႆႉမၼ်းပဵၼ်တၢင်းယုမ်ႇတီႈၽိတ်းတႄႉတႄႉ၊ မၼ်းပဵၼ်မိတ်ႉသႃႇတိတ်ႉထိ တၢင်းႁၼ်ၽိတ်း တၢင်းယုမ်ႇၽိတ်းတႄႉတႄႉ။ ၼႆႉ ပေႃးႁဝ်းဢမ်ႇႁူႉဢမ်ႇႁၼ် မေႃဝူၼ်ႉမေႃဝၢင်းၼႆၵေႃႈ ႁဝ်းယူႇလူင်လူင်လိုမ်းလိုမ်း။ ၼႆႉ ပေႃးႁဝ်းဢဝ်မႃးၶုၵ်းၸႂ်လႆႈလႄႈ ဢဝ်မႃးဝူၼ်ႉလီလီ မိူၼ်ၼင်ႇမုၼ်ၶမ်းၽြႃးပဵၼ်ၸဝ်ႈဝႃႈ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶဝႃႈ။ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်းဝႃႈ မၼ်းပဵၼ်ဢၼတ်ႉတၼၼ်ႉၼႃႇ။ တီႈဢၼ်ႁဝ်းပႃးယူႇ ၵူႈၶိင်ႇၵူႈၶၢဝ်းၵူႈယၢမ်း ႁဵတ်းႁဵတ်းႁႃႁႃသၢင်ႈသၢင်ႈ မီးလုၵ်ႈမီးလၢၼ် မီးသင်ယူႇၸိူဝ်းၼႆႉ မီးငိုၼ်းမီးၶမ်း ၵုမ်ႇဝႃႈႁဵတ်းႁဵတ်း ပေႃးဢမ်ႇမေႃယဝ်ႉႁေပွၵ်ႈၼႆႉ တေႃႇထိုင်ႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ်ၼႆႉ ၵုမ်ႇၵႂႃႇႁဵတ်းႁဵတ်းႁႃႁႃယူႇ ပေႃးဢမ်ႇမေႃသုတ်း ဢမ်ႇမေႃသဵင်ႈႁေပွၵ်ႈ ႁဝ်းၵေႃႈၵူဝ်တုၵ်ႉၶၼၼ်ႉၼႃႇ။ ပွၵ်ႈၵႂၢမ်းၵူၼ်းဝႃႈ ၵူဝ်တုၵ်ႉၶၼၼ်ႉ သွၵ်ႈသွၵ်ႈႁႃႁႃ ႁဵတ်းႁဵတ်းသၢင်ႈသၢင်ႈဢေႃႈ။ ဢဝ်ပေႃးတၢင်းလူၵ်ႈတႄႉၵေႃႈ ပဵၼ်မဵဝ်းၼိုင်ႈၵႃႈ။ ႁဝ်းဝႃႈတၢင်းထမ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းမႃးၼင်ႈလပ်းတႃၼိူဝ်ႉ ႁႃၵၢၼ်တီႈတီႈၼၼ်ႉၼႃႇ ၼင်ႇႁိုဝ်လႄႈ ၵၢၼ်မၼ်းတေယဝ်ႉၵႂႃႇ။ ၵူၼ်းဢၼ်ပဵၼ်ၵူၼ်းႁိူၼ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ၼင်ႇႁိုဝ်လႄႈ မၼ်းတေယူႇလီၵိၼ်တွၼ်းၵႂႃႇ ၵၢၼ်မၼ်းတေၸဵဝ်းယဝ်ႉၼႆၵေႃႈ ၶတ်းၸႂ်ႁၢင်ႈႁႅၼ်းဝႆႉ။ ၵၢၼ်တြႃးၵေႃႈ ၼင်ႇၼၼ်ၼင်ႇၵဝ်ႇ။ ယႃႇပေႁႂ်ႈမၼ်းမႃး မိူဝ်ႈႁဝ်းဢမ်ႇႁူႉတူဝ်ၼၼ်ႉၶႃႈ။ မိူဝ်ႈမၼ်းပႆႇတၼ်းမႃးၼႆႉ ႁဝ်းတေလႆႈသွၵ်ႈႁႃမၼ်း မၼ်းယူႇတီႈလႂ်ၵေႃႈ တုၵ်ႉၶၸဵပ်းၼၼ်ႉ ယႃႇပေႁႂ်ႈမၼ်းၵႂႃႇလၵ်ႉသိူင်ႇတၢင်းၼႆႉတၢင်းၼၼ်ႉ သွၵ်ႈႁႃမၼ်း ၼႃႇ။ ပၢင်းမၼ်းမႃး ၼိမၼ်ႇတရႃႉမၼ်းမႃး ႁွင်ႉမၼ်းမႃးဝႆးဝႆး။ ယႃႇပေပႂ်ႉမိူဝ်ႈဢၼ်မၼ်းပႆႇၼိုင်ပႆႇတူင်ႉလႆႈၼၼ်ႉ မိူဝ်ႈမၼ်းလိူဝ်ဢူၵ်းလိူဝ်ၸႂ် လုၵ်ႉယၢပ်ႇ ၵႂႃႇယၢပ်ႇမႃးယၢပ်ႇၼၼ်ႉ ယႃႇပေႁႂ်ႈၶႂ်ႈမႃးၶိင်ႇၼၼ်ႉ။ မႃးမိူဝ်ႈမၼ်းယင်းတိုၵ်ႉၵႂႃႇငၢႆႈမႃးငၢႆႈ ၼႂ်းၶၢဝ်းတၢင်း 2 ၼႃႇရီၼႆႉ ၵႂႃႇသွၵ်ႈႁႃမၼ်း ႁႂ်ႈမၼ်းမႃးဝႆးဝႆး။ ႁဝ်းတေၸဵဝ်းလႆႈလၢင်ႉ ပွတ်ႈသုၵ်ႈသီႁူဝ်ၸႂ်ႁဝ်း ပွတ်ႈသုၵ်ႈသီတူဝ်ႁဝ်း ပွတ်ႈသုၵ်ႈသီၵိလေႇသႃႇၼၼ်ႉ ႁႂ်ႈမၼ်းပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ ႁဝ်းတေလႆႈၵိူတ်ႇ ႁဝ်းတေလႆႈဝႆႉဝၢင်းၸႂ်လႆႈ ႁဝ်းတေႁတ်းႁၢၼ် ၼႆႉ ပွင်ႇဝႃႈ တုၵ်ႉၶမၼ်းပေႃႇမႃး ယႃႇပေၵူဝ်။ တုၵ်ႉၶၼၼ်ႉၵေႃႈ မၼ်းၵိုမ်းၼင်ႇၵဝ်ႇ ပဵၼ်ဢၼတ်ႉတ။ ၵႃႈၼႂ်းသုၶတီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ယႃႇပေၸူမ်းၼႆၼႃႇ။ ယူႇလႂ်ႁဝ်းယူႇမူၼ်ႈ ႁဝ်းယူႇပျေႃႇ ႁဝ်းယင်းတိုၵ်ႉလီပီးမၼ်းယူႇ ႁဝ်းယင်းတိုၵ်ႉမီးငိုၼ်းမီးၶမ်း မီးလုၵ်ႈမီးလၢင်းယူႇ ယင်းၵေႃႈတဵမ်ထူၼ်ႈလီငၢမ်းယူႇ။ လူင်တူဝ်လိုမ်းၶိင်း ၵုမ်ႇၵႃႈမူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်း ယူႇၸွမ်းလုၵ်ႈၸွမ်းလၢၼ် ယူႇၸွမ်းဢုၵ်ႉၸႃႇငိုၼ်းၶမ်း ယူႇၸွမ်းတီႈၸွမ်းတၢင်း ယူႇၸွမ်းပီႈၸွမ်းၼွင်ႉ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း လူင်လူင်လိုမ်းလိုမ်း။ ထၢင်ႇဝႃႈပီႈၼွင်ႉႁဝ်းၼႆႉ တေဢမ်ႇမေႃတၢႆ၊ ထၢင်ႇဝႃႈငိုၼ်းၶမ်းႁဝ်းၼႆႉ တေဢမ်ႇမေႃသဵင်ႈ၊ ထၢင်ႇဝႃႈၼမ်ႉလိၼ်ႁိၼ်ၽႃႁဝ်းၼႆႉ မၼ်းတေယူႇတိတ်းတူဝ်ႁဝ်း။ ၵမ်းလိုၼ်းသုတ်းမႃး ပေႃးဢီႈသင်ၵေႃႈ မၼ်းပဵၼ်ဢၼိၸ်ႉၸၼၼ်ႉၼႃႇ မၼ်းၵိုမ်းမၼ်းၼႃႇ။ ဢၼ်တီႈႁဝ်းႁၵ်ႉၼႃႇၼႆႉၵေႃႈ တေလႆႈၽၢတ်ႇ။ ၶၼ်ႇထႃႇၼႆႉၵေႃႈ ၵိူင်းၵႂႃႇႁႃတၢင်းထဝ်ႈ ယူႇၵူႈမိူဝ်ႈၵူႈဝၼ်း၊ တိူဝ်းၵိူင်းၵႂႃႇႁႃတၢင်းၸဵပ်း၊ ၵိူင်းၵႂႃႇႁႃတၢင်းတၢႆ။ ၵႃႈၼႂ်းဢၼ်ဝိပႃႇၵဝူတ်ႈ တီႈႁဝ်းလႆႈႁဵတ်းဝႆႉ ဢၵျွင်းဝၼ်းလင် တီႈဢၼ်ႁဝ်းယၢမ်ႈယူႇလီပီးမၼ်းမႃးၼႆႉၵေႃႈ ၼၼ်ႉၼႃႇ ပွၵ်ႈၶိုၼ်းမႃးႁဵတ်းႁၢင်ႈႁဝ်းၵမ်းၼႆႉ။ တီႈဢၼ်ႁဝ်းယၢမ်ႈယူႇလီပီးမၼ်း ပဵၼ်ႁႃၵေႃႈပဵၼ်မႃးၵမ်းၼႆႉ။ ယေႃးၵႃႇၸႂ် ၸႂ်ၵေႃႈဢမ်ႇမိူၼ်ၵဝ်ႇ၊ သူပ်းၵေႃႈဢမ်ႇမိူၼ်ၵဝ်ႇ၊ တူဝ်ၵေႃႈဢမ်ႇမိူၼ်ၵဝ်ႇ၊ ၵေႃႈလႆႈႁပ်ႉတဵမ်တဵမ်ဢႃႈ။ ပေႃးၶၢဝ်းယၢမ်းၼၼ်ႉမႃး ပေႃးႁဝ်းတိတ်းသုၵ်းၼႆႉ လီၵူဝ်။ မိူၼ်ၼင်ႇၼမ်ႉမၼ်းလႆလူင်းဢႃႈ၊ ပေႃးမၼ်းလႆလူင်းတီႈတႄႉၼႆႉ ပေႃးမၼ်းၸူမ်လူင်းႁိုဝ် တေႁဵတ်းၸိူင်ႉလႂ်ၼႆႉ ၵႂၢင်မူတ်းယဝ်ႉ။ ပၵ်းၶိတ်းၵႂႃႇလႆႈလဵဝ်ၵမ်းလဵဝ်။ ၼႆႉ ပေႃးႁဝ်းဢမ်ႇၽိုၵ်းဝႆႉ ပေႃးႁဝ်းၵုမ်ႇၵႂႃႇတိတ်းမၼ်းယူႇလၢႆလႄႈ တေဢမ်ႇလႆႈတိတ်းသုၶ တေဢမ်ႇလႆႈပျေႃႇၼႂ်းသုၶ ၼႂ်းဢၼ်ၶွင်ပျေႃႇ ၶွင်မူၼ်ႈ ၶွင်လူၵ်ႈ တီႈပိူၼ်ႈပဵၼ်ၼၼ်ႉ တိုၼ်ႇႁူႉတူဝ်သေႇသေႇ။ မၼ်းပျေႃႇ မၼ်းမူၼ်ႈ ၼင်ႈတြႃးၼႆႉသင် ပျေႃႇ သီႇသီႇယဵၼ်ယဵၼ်ဝႆႉ ဢေႃႈ ပႄႉပျေႃႇ ပႄႉၶႂ်ႈလႆႈၼင်ႇၼႆၼေႃႈ။ ၼၼ်ႉၵေႃႈ ယႃႇပေတိတ်းၼင်ႇၵဝ်ႇ။ ဢၼ်ပျေႃႇ ဢၼ်မူၼ်ႈ ဢၼ်သုၶဝေႇတၼႃႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ မၼ်းၵေႃႈဢမ်ႇမၼ်ႈၵိုမ်းၼင်ႇၵဝ်ႇ။ ၵမ်းပေႃးယဝ်ႉ မၼ်းတေလႅၵ်ႈလၢႆႈဢႃႈ။ ယႃႇပေထၢင်ႇယႂ်ႇမၼ်း။ လီၵူဝ်လိူဝ်ႁၼ်တုၵ်ႉၶ။ ၼႆႉ ပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ တုၵ်ႉၶၼႆႉ မၼ်းပေႃႇမႃးတၢၼ်ႇႁိုဝ်ၵေႃႈ ဢမ်ႇၵူဝ် ႁူမ်ၸူမ်းလႄႈ ႁပ်ႉတွၼ်ႈဝၢင်းပဵၼ်ဢၼတ်ႉတလႆႈ။ သုၶတီႈမၼ်းပေႃႇမႃးၵႃႈႁိုဝ်ၼႆၵေႃႈ ဢမ်ႇတိတ်း ဢမ်ႇၸူမ်း ၸိူဝ်းႁိုဝ်ၵေႃႈ ႁဝ်းဢမ်ႇယုမ်ႇမၼ်းလႆႈ။ ပိူၼ်ႈၶႂ်ႈလီၵႃႈႁိုဝ် လီပၼ်ႁဝ်း မၼ်းလီလႆႈသေႇသေႇၼင်ႇၵဝ်ႇ။ ပေႃးလီတႅၵ်ႇမႃးၵေႃႈ လိူဝ်ၸႂ်ဢႃႈ။ ယူႇလၢႆလႄႈ ႁႂ်ႈႁဝ်းသတိတြႃးယူႇသေႇသေႇ ယႃႇပေႁဝ်းယူႇၼႂ်းပမႃႇတ ၵႂၢမ်းလူင်လိုမ်း။ ၼႆႉ ပေႃးႁဝ်းယူႇလႆႈၼႂ်းသွင်ၶေႃႈၼႆႉၵေႃႈ ပဵၼ်တြႃးလူင်ၼင်ႇၵဝ်ႇ။ ဢၼ်တီႈႁဝ်းၵူဝ်ၵေႃႈ တုၵ်ႉၶၼၼ်ႉၼႃႇ။ ႁဝ်းသမ်ႉႁဵတ်းၵေႃႉလႄႈ ႁဝ်းသမ်ႉမေႃႁူမ်ၸူမ်းႁႂ်ႈလႄႈ ပိူၼ်ႈႁဵတ်းႁၢႆႉၵေႃႈ ႁၢႆႉတၢၼ်ႇႁဝ်း လူဝ်ႇႁဵတ်းလီပၼ်ပိူၼ်ႈတိၵ်းတိၵ်းၼၼ်ႉၼႃႇ ပွင်ႇဝႃႈ ပိူၼ်ႈၶႂ်ႈႁၢႆႉႁၢႆႉ ႁဝ်းလူဝ်ႇလီတိၵ်းတိၵ်း။ ပိူၼ်ႈၶႂ်ႈလီ လီတၢၼ်ႇႁိုဝ် ယႃႇပေၸူမ်း။ ႁဝ်းလူဝ်ႇသတိၼႂ်းၸႂ်ဝႆႉ ၼႂ်းတူဝ်ဝႆႉသေႇသေႇ မၼ်းလီမႃးလွင်ႈသင်။ ပိူၼ်ႈလီတေႃႇႁဝ်း လီတေႃႇပိူၼ်ႈၼၼ်ႉၼႃႇ။ လီၽၢႆႇလဵဝ် မၼ်းသမ်ႉမီးသင်။ ဢၼ်ၼႆႉ ႁဝ်းၵေႃႈတေလႆႈႁူႉႁၼ်ပွင်ႇၸႅင်ႈလႅင်းတြႃး။ သုၶ ဢၼ်ဝႃႈၼႆႉ မၼ်းယူႇထႃႇဝရလႄႈ ပေႃးႁဝ်းဢမ်ႇႁဵတ်းဢမ်ႇႁႃ ဢမ်ႇဢဝ်သွင်တိၼ် သွင်ၶႃႁဝ်းႁဵတ်းႁႃၼႆႉ တႃႇမၼ်းတေလႆႈမႃးငၢႆႈငၢႆႈလူမ်လူမ်ၼႆႉ မၼ်းဢမ်ႇလႆႈ။ ႁဝ်းတေလႆႈၽိုၵ်း ႁဝ်းတေလႆႈႁဵတ်း မီးႁဝ်းၵူၺ်းတႃႇဢၼ်တေၸွႆႈႁဝ်းလႆႈၼၼ်ႉ။ လိူဝ်သေ ပုၼ်ႇၶမ်းၽြႃးပဵၼ်ၸဝ်ႈၶဝ် ရႁၼ်းတႃႇၶဝ် ဢရိယႃႇၸဝ်ႈၶဝ် သေၶူးသြႃႇ သမႃးၶဝ်ၼႆႉၵေႃႈ ပိူၼ်ႈၵေႃႈမီးၼႃႈတီႈပုၼ်ႈၽွၼ်း တႃႇတေမွၵ်ႇၼႄသဵၼ်ႈတၢင်းၵူၺ်းၼင်ႇၵဝ်ႇ။ ဢၼ်ႁတ်းလႄႈ ဢၼ်ဢမ်ႇႁတ်းၼႆႉ မၼ်းမီးတီႈႁဝ်း၊ ဢၼ်ၶတ်းၸႂ်လႄႈ ဢမ်ႇၶတ်းၸႂ်ၼႆႉ မီးတီႈႁဝ်း။ ပိူၼ်ႈၵေႃႈဢမ်ႇၸွႆႈႁဝ်းလႆႈ ႁဝ်းၵေႃႈဢမ်ႇၸွႆႈပိူၼ်ႈလႆႈ။ လိူဝ်သေဝႃႈ ႁဝ်းၵေႃႈ ႁူႉၸၵ်းသဵၼ်ႈတၢင်းမၼ်း ႁဵတ်းႁိုဝ်လႄႈတေၵႂႃႇၼႆၵေႃႈ ႁဝ်းလူဝ်ႇၶတ်းၸႂ်လႄႈၵႂႃႇၵႂႃႇ။ ဢၼ်ၼႆႉ ဢၼ်တီႈမၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ၼႆႉ ဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ တူဝ်လႄႈသင် ၸႂ်လႄႈသင် ၸဵပ်းလႄႈသင် မၼ်းပဵၼ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ သမုတယသဵတ်ႈၸႃႇၼႆႉ မၼ်းၵႆႉလႅၼ်ၼႃႇ ၵႆႉလႅၼ်ႁိုဝ် ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ ပဵၼ်ၽိတ်းပိူၼ်ႈၼႃႇ။ မၼ်းႁဵတ်းၸိူင်ႉၼင်ႇၼႆ မၼ်းဝႃႈၸိူင်ႉၼင်ႇၼႆ မၼ်းတူၺ်းၵဝ်မဵဝ်းၼႆ ၼႆႉ ပေႃးမၼ်းၵႂႃႇႁႃဝူၼ်ႉလွင်ႈပိူၼ်ႈၵေႃႈ ပွင်ႇဝႃႈမၼ်းႁႃၽိတ်းပိူၼ်ႈ ပဵၼ်ဢတ်ႉတၼေႃႈ။ ၵေႃႈၼႆ ပေႃးမႃးဝူၼ်ႉလွင်ႈတူဝ်မၼ်း ႁူဝ်ၵဝ်ၸဵပ်း ၶႃၵဝ်ၸဵပ်း မိုဝ်းၵဝ်ၸဵပ်း တူဝ်ၵဝ်ၸဵပ်း ဢႅဝ်ၵဝ်ၸဵပ်း ႁူဝ်ၵဝ် ၶႃၵဝ် မိုဝ်းၵဝ် ဢႅဝ်ၵဝ် ၸိူဝ်းၼႆႉ မၼ်းပဵၼ်ဢတ်ႉတသဵင်ႈသဵင်ႈ။ တေႃႇထိုင်ၸႂ်ၵဝ်ၸဵပ်း ၸႂ်ၵဝ်တေပုတ်းတေၶၢတ်ႇယဝ်ႉ ၵဝ်ပႄႉၸဵပ်းၼႃႇ ၵဝ်ပႄႉၶၢၼ်ၸႂ်ၼႃႇ။ ၼႂ်းလူၵ်ႈလေႃးၵႃႉၼႆႉ မီးၵဝ်ၵူၺ်းယဝ်ႉ ၸဵပ်းလိူဝ်ပိူၼ်ႈ ၶၢၼ်ၸႂ်လိူဝ်ပိူၼ်ႈ ၵဝ်ပီးၼႃႇ။ ဢၼ်ၸႃႉႁဝ်းပီးၵေႃႈ ႁဝ်းသမ်ႉဝႃႈႁဝ်းပီးၼႃႇ၊ ဢၼ်ၸႃႉႁဝ်းယွမ်သမ်ႉ ၵဝ်ယွမ်ၼႃႇ၊ ၵဝ်ၼုမ်ႇၼႃႇလႄႈပဵၼ်ႁႃႉ၊ ၵဝ်ထဝ်ႈၵဝ်ၵႄႇၼႃႇလႄႈပဵၼ်ႁႃႉ၊ ၵဝ်ပဵၼ်ၵူၼ်းယိင်းလႄႈ ၸဵပ်းလိူဝ်ၵူၼ်းၸၢႆးႁႃႉ၊ ၵဝ်ပဵၼ်ၵူၼ်းၸၢႆးလႄႈ ၸဵပ်းလိူဝ်ၵူၼ်းယိင်းႁႃႉ။ ပေႃးပဵၼ်ၵူၼ်းႁိူၼ်းၵေႃႈ ၵဝ်ပဵၼ်ၵူၼ်းႁိူၼ်းၼႆႉ ၶႂ်ႈၼႃႇလိူဝ်မုၼ်ၸဝ်ႈ ၶႂ်ႈၼႃႇလိူဝ်မႄႈၶၢဝ်ဢိူဝ်ႈ။ ၵေႃႈၼႆ မုၼ်ၸဝ်ႈမႄႈၶၢဝ် သမ်ႉတေဝႃႈဢဝ်ၼႂ်းၸႂ်ၼင်ႇၵဝ်ႇ ပဵၼ်တႄႉႁဝ်းပဵၼ်မုၼ်ၸဝ်ႈ ၽႃႈလိူင်မၼ်းၼၵ်းပူၼ်ႉတီႈလႄႈ ၽႃႈလိူင်မၼ်းၵေႃႈ သမ်ႉၵႂႃႇၶိုင်ႈၼိုင်ႈလႄႈ မၼ်းၵေႃႈၸဵပ်းလိူဝ်ၵူၼ်းႁိူၼ်းဢိူဝ်ႈၼႆ ၼႂ်းၸႂ်မုၼ်ၸဝ်ႈၵေႃႈ သမ်ႉတေမီးၸိူင်ႉၼႆၼင်ႇၵဝ်ႇ။ ယႃႇပေထၢင်ႇယႂ်ႇမႃးၵဝ်ႇ ဝႆႈၽႃႈလိူင်ၵေႃႈ ပေႃးဢမ်ႇႁဵတ်းတြႃးၵေႃႈ တူၵ်းၼရၢႆးၼင်ႇၵဝ်ႇ တူၵ်းဝႆးလိူဝ်သေပဵၼ်ၵူၼ်းႁိူၼ်းဢိူဝ်ႈ ပေႃးဢမ်ႇႁဵတ်းတြႃး ပေႃးႁဵတ်းတြႃးၵေႃႈ ဝိၼ်ၶိုၼ်ႈတၢင်းၼိူဝ် ၽႃႈလိူင်ၼႆႉၵေႃႈ တေဢဝ်ဝိၼ်ၼင်ႇၵဝ်ႇ။ ပေႃးဢမ်ႇႁဵတ်းတြႃးၵေႃႈ ၸၼ်ႁဝ်းလူင်းတၢင်းတႂ်ႈ ၸၼ်ဝႆးလိူဝ် ၸမ်မေႃႈၶၢင်ၼရၢႆးၼႃႇ ဝႆႈၽႃႈလိူင်ၼႆႉ ပေႃးႁဵတ်းဢမ်ႇမႅၼ်ႈၵေႃႈ လီၵူဝ်ၼႃႇ။ ပေႃးဢမ်ႇယူႇၼႂ်းသိၼ်ၼႂ်းထမ်း ႁဵတ်းတြႃးၵေႃႈ ၸူမ်လူင်းတၢင်းတႂ်ႈၼမ်ၼႃႇ ပဵၼ်မုၼ်ၸဝ်ႈ ပဵၼ်ၽႃႈလိူင်ၼႆႉ။ ဢၼ်ၼႆႉ မၼ်းပဵၼ်ဢၵျွင်းတုၵ်ႉၶသဵင်ႈသဵင်ႈဢႃႈ။ ပဵၼ်ၽိတ်းပိူၼ်ႈ ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ၼႆႉ မၼ်းပဵၼ်ငဝ်ႈဢၵျွင်းတုၵ်ႉၶသဵင်ႈသဵင်ႈ။ ငဝ်ႈဢၵျွင်းသုၶလူးၼႆႉ ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ် ဢၼတ်ႉတ။ ဢမ်ႇၸႂ်ႈတူဝ်ၵဝ် မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈၸႂ်ၵဝ် မၼ်းပဵၼ်ဢၼတ်ႉတ။ ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၼႆႉမၼ်းပဵၼ်ငဝ်ႈဢၵျွင်းသုၶ တေႃႇတိုၵ်းသႂ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼၼ်ႉၵေႃႈ ၵဝ်။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈ သမုတယသဵတ်ႈၸႃႇ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ ဢမ်ႇၸႂ်ႈၵဝ်။ ဢဝ်ဢၼ်ဢမ်ႇၸႂ်ႈၵဝ်လႄႈ တေႃႇတိုၵ်းသႂ်ႇတီႈဢၼ်ဝႃႈမၼ်းပဵၼ်ၵဝ် ၼႆႉ ႁႂ်ႈႁဝ်းဢဝ်ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉယၢဝ်းယၢဝ်းလႄႈ သိုပ်ႇၵၢၼ် ဢမ်ႇလူင်ဢမ်ႇလိုမ်း။ ၼႆႉ ပေႃးဝႃႈၵဝ်တူၵ်းပႅတ်ႈယဝ်ႉၼႆၵေႃႈ ဢၵျူဝ်းတုၵ်ႉၶ ႁွင်ႉဝႃႈ ၵိူတ်ႇၵႄႇၸဵပ်းတၢႆ ဢၼ်ႁွင်ႉဝႃႈ ၸဵပ်းၸဵပ်းမႆႈမႆႈသႅပ်ႇသႅပ်ႇၵေႃႈမီးဢႃႈ။ လိူဝ်သေၵႂႃႇတီႈၼိပ်ႉပၢၼ်ႇ တီႈၵတ်းယဵၼ် ၵတ်းယဵၼ်သီႇသီႇဝႆႉ ဢမ်ႇမီးဢၼ်လႂ်မႃးၶွင်ႈၶမ် ဢမ်ႇမီးၸႂ်တီႈဢၼ်မၼ်းၽူင်ႉၽူင်ႉပိဝ်ပိဝ် ၸႂ်ပဵၼ်ဢၼ်ၼိုင်ႈဢၼ်လဵဝ် မူၼ်ႈသိူဝ်းယူႇၼႂ်း ၽလသမႃႇပတ်ႉ မူၼ်ႈသိူဝ်းယူႇၼႂ်းသုၶ တီႈပဵၼ်ဝႃႈ ၼိၸ်ႉၸသုၶ။ ဢၼ်ၼႆႉၶိုဝ်းႁဝ်း ၺၢၼ်ႇပိၺ်ႇၺႃႇႁဝ်း ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽၢႆႇၼႃႈ ယႃႇပေဝႃႈထိူင်းၼႃႈ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ တတ်းတေႃႇထိုင် ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇၼႆၵေႃႈ ဢမ်ႇလူင်ဢမ်ႇလိုမ်း။ ဢၼ်လႂ်တီႈမၼ်းပေႃႇၶိုၼ်ႈမႃးၼၼ်ႉၼႆၵေႃႈ ဢဝ်ဢၼ်ၼၼ်ႉၼႆလႄႈ မႃးႁဵတ်းတြႃးႁဝ်း။ ဢၼ်လႂ်မၼ်းႁႅင်းၵေႃႈ ဢဝ်ဢၼ်ၼၼ်ႉပဵၼ်တြႃးလႄႈ ဝၢင်းပဵၼ်ဢၼတ်ႉတ။ တူဝ်တီႈမၼ်းပေႃႇၶိုၼ်ႈမႃးတီႈတူဝ်ႁႅင်းၼႆၵေႃႈ ဢဝ်တူဝ်ၼၼ်ႉၼႃႇ ၸႂ်တူဝ်ၵဝ်ၼၼ်ႉၼႃႇ ဝၢင်းပဵၼ်ဢၼတ်ႉတ။ ပေႃႇမႃးတီႈၸႂ်ႁႅင်းၼႆၵေႃႈ ဢဝ်ၸႂ်ၼႆႉ တီႈမၼ်းဢမ်ႇၸႂ်ႈၸႂ်ၵဝ်ၼၼ်ႉ ဝၢင်းပဵၼ်ဢၼတ်ႉတ။ ပေႃးဝႃႈၸဵပ်းမၼ်းႁႅင်းၼႃႇၼႆၵေႃႈ ဢဝ်တီႈဝေႇတၼႃႇၸဵပ်းၼၼ်ႉၼႃႇ ဢဝ်ပဵၼ်တြႃးလႄႈ ဝၢင်းပဵၼ်ဢၼတ်ႉတ။ ပေႃးဝႃႈမၼ်းၽူင်ႉၽူင်ႉပိဝ်ပိဝ် ႁႅင်းပူၼ်ႉတီႈပူၼ်ႉတၢင်းၼႆၵေႃႈ ဢဝ်ဢၼ်ၽူင်ႉၽူင်ႉပိဝ်ပိဝ်ၼၼ်ႉၼႃႇ မႃးထတ်းသၢင် မႃးဝၢင်းႁႂ်ႈပဵၼ်ဢၼတ်ႉတလႆႈၼႆ။